မႂ်ႇသုင်တင်းသဵင်ႈၶႃႈ။ ဝီႇတီႇဢူဝ်ႇႁူဝ်ၼႆႉ ႁဝ်းၶႃႈဢုပ်ႇတူၺ်းလွင်ႈဝႃႉဢိတ်းၼိုင်ႈၶႃႈ။ ဢဵၼ်ႁႅင်းသိုၵ်း ဢဵၼ်ႁႅင်းၶိူင်ႈၵွင်ႈၵၢင်ႇ ဢဵၼ်ႁႅင်းၵၢၼ်ပၢႆးမၢၵ်ႈမီးၸိူဝ်းၼႆႉ ၶဝ်ႁဵတ်းႁိုဝ်ႁႄယိုင်ႈယႂ်ႇမႃး။ သမ်ႉထႅင်ႈ ဢၼ်ၶဝ်ၶၢႆႉမႃးပွတ်းၸၢၼ်းၼႆႉ မီးယိူင်းဢၢၼ်းသင်၊ ၵွပ်ႈသင်လႄႈ မၢၼ်ႈၸႂ်ႉၶဝ်မႃး၊ ယိူင်းဢၢၼ်းမၢၼ်ႈၼၼ်ႉ ပဵၼ်ဢီသင်။ ဢၼ်ၵူၼ်းတင်းၼမ်ၶႂ်ႈႁူႉလႄႈ ဢွၼ်ၵၼ်ထၢမ် လွင်ႈၵၢၼ်ပၢႆးမၢၵ်ႈမီးတပ်ႉသိုၵ်း UWSA ဝႃႉ သဵၼ်ႈတၢင်းႁႃငိုၼ်းၶဝ်ပဵၼ်ဢီသင်။ မိူဝ်ႈၼႆႉ ႁဝ်းၶႃႈဢုပ်ႇၵၼ်တူၺ်းလွင်ႈၼႆႉဢိတ်းၼိုင်ႈၶႃႈ။ သမ်ႉထႅင်ႈ ဝၼ်းမိူဝ်ႈၼႆႉ ၼႂ်းၼႃႈလိၼ်ဝႃႉ ၵၢၼ်ပၢႆးမၢၵ်ႈမီး ၵပ်ႉၵိၼ်းမႃးႁႅင်းၼႃႇယဝ်ႉ ဢၼ်ဝႃႈၼႆႉ မၼ်းၵဵဝ်ႇၵပ်းဢၼ်မိူင်းၶႄႇၶဝ်ဢိုတ်းပႅတ်ႈ တတ်းပႅတ်ႈ သဵၼ်ႈတၢင်းၵၢၼ်ပၢႆးမၢၵ်ႈမီးဝႃႉ။ ငိုၼ်းတေႃႇလႃႇဢၼ်ဝႃႉၵႂႃႇသႂ်ႇဝႆႉၼႂ်းယေးငိုၼ်းတီႈမိူင်းၶႄႇ တေႃႇလႃႇဢၼ်ပီႇလီႇယၼ်ႇမၼ်းၼၼ်ႉၵေႃႈ တေပႃးယူႇႁိုဝ် ဢၼ်ဝႃႈၼၼ်ႉ မိူဝ်ႈၼႆႉ ႁဝ်းၶႃႈဢုပ်ႇပႃးလွင်ႈၼႆႉဢိတ်းၼိုင်ႈၶႃႈ။ ဢွၼ်တၢင်းသုတ်း ပိုၼ်းဝႃႉႁဵတ်းယႃႈ ယႃႈၼႆႉ သိူဝ်ႈၽၼ်းယႃႈၼႆႉၼႃႇ ဝႃႉၶဝ်လႆႈတီႈလႂ်မႃးၼႆႉ ပဵၼ်ၶႄႇယူႇၼၢၼ်ႇ ၶၢႆႉၶဝ်ႈမႃးယူႇၼႂ်းၼႃႈလိၼ်ဝႃႉ ၶဝ်ဢဝ်မႃးသိူဝ်ႈၽၼ်းယႃႈ မႃးပွႆႇသႂ်ႇၼႂ်းၼႃႈလိၼ်ဝႃႉ မိူဝ်ႈႁူဝ်ပၢၵ်ႇသၢဝ်း မွၵ်ႈၵႃႈၼႆႉၶႃႈ။ လၢႆးၽုၵ်ႇယႃႈ လၢႆးႁုင်ယႃႈၵေႃႈ ပဵၼ်ၶႄႇၸိူဝ်းၼႆႉမႃးဢွၼ်ႁဵတ်း။ သိူဝ်းပဵၼ်ၸၢဝ်းၶိူဝ်းဝႃႉ ၵိၼ်ၸၢင်ႈၽုၵ်ႇယႃႈ ပေႃးလႆႈမႃးၵႂႃႇၶၢႆပၼ်တီႈလၢဝ်းပၢၼ်းၶႄႇ ႁဵတ်းၼႆႁေ ႁိုင်မႃး လၢႆးၽုၵ်ႇ လၢႆးႁုင်ယႃႈၵေႃႈ ၵိုတ်းဝႆႉတီႈၸၢဝ်းၶိူဝ်းဝႃႉ။ မိူဝ်ႈပၢၼ်ဢင်းၵိတ်ႉ ၵွပ်ႈပိူဝ်ႈၼႃႈလိၼ်ဝႃႉလႄႈ တင်းပိုၼ်ႉတီႈလူင်ပွင်ၸိုင်ႈဢင်းၵိတ်ႉၶဝ်ၵုမ်းၵမ်ၼႆႉ မၼ်းၵႆၵၼ်ၼႃႇၶႃႈလႄႈ လူင်ပွင်ၸိုင်ႈဢင်းၵိတ်ႉၶဝ်ၵေႃႈ ဢႃႇၼႃႇၶဝ်ဢမ်ႇထိုင်တီႈၼႃႈလိၼ်ဝႃႉ။ မိူဝ်ႈၽွင်းၼၼ်ႉ တႃႇမႃးဢုပ်ႉပိူင်ႇပႃးၼႃႈလိၼ်ဝႃႉၵေႃႈ မၼ်းမီးလွင်ႈယၢပ်ႇၼမ်။ ၵွပ်ႈပိူဝ်ႈပႃႇထိူၼ်ႇလိုၵ်ႉ သၼ်လွႆသုင်ၼႃႇၼႆႁေ ဢင်းၵိတ်ႉၶဝ်ၵေႃႈ ဢမ်ႇမႃးထိုင်လႆႈ။ မိူဝ်ႈပၢၼ်ၵေႃႇလူဝ်ႇၼီႇ ၶုၼ်ဢင်းၵိတ်ႉမႃးဢုပ်ႉပိူင်ႇမိူင်းၼႆႉ ၼႃႈလိၼ်ဝႃႉၼႆႉ လႆႈလွတ်ႈၶုၼ်ဢင်းၵိတ်ႉၶဝ်ဢုပ်ႉပိူင်ႇၼႆၶႃႈ။ ၵွပ်ႈၼၼ်လႄႈ ၼႂ်းၼႃႈလိၼ်ဝႃႉၼႆႉ သုၼ်ႇၽုၵ်ႇယႃႈ ႁုင်ယႃႈ လွတ်ႈလႅဝ်းလီၼႃႇၼႆဢေႃႈ။ ဝၢႆးလႆႈလွတ်ႈလႅဝ်းယဝ်ႉၵေႃႈ ၼႂ်းမိူင်းမၢၼ်ႈ ၸင်ႇလႆႈၵိူတ်ႇၶိုၼ်ႈမႃးပၢင်တိုၵ်းၼႂ်းမိူင်း။ ၸၢဝ်းၶိူဝ်းၵေႃႈ ၶႂ်ႈလႆႈသုၼ်ႇမိူင်းလွတ်ႈလႅဝ်းၵေႃႈၽၢႆႇၼိုင်ႈ။ ၼႂ်းမၢၼ်ႈၶဝ်ၼင်ႇၵၼ်ၵေႃႈ ၵွပ်ႈဝႃႇတၵၢၼ်မိူင်းႁေ တႅၵ်ႇပဵၼ်ၶွမ်ႇမိဝ်ႇၼိတ်ႉတုင်းလႅင် ၶွမ်ႇမိဝ်ႇၼိတ်ႉတုင်းၶၢဝ်။ မၢၼ်ႈၶဝ်တႅၵ်ႇပဵၼ်လၢႆၵိူင်း လၢႆၸုမ်း လႆႈတိုၵ်းယိုဝ်းၵၼ်ၶိုၼ်း။ ဝႃႉၶဝ်ၵေႃႈ ပႃးၵႂႃႇၽၢႆႇ ပၵပ ၶွမ်ႇမိဝ်ႇၼိတ်ႉမၢၼ်ႈ။ ၼႂ်းၼႃႈလိၼ်ဝႃႉၼႆႉ ၸုမ်းပၵပမၢၼ်ႈၶဝ် ဢဝ်ႁဵတ်းငဝ်ႈၸိုင်ႈ ၸတ်းၵၢၼ်သိုၵ်း ၵၢၼ်မိူင်း ၵၢၼ်ဢုပ်ႉပိူင်ႇ ၵၢၼ်ပၢႆးမၢၵ်ႈမီးႁေ တူင်ႉၼိုင်မႃး ၶၢဝ်းတၢင်းၶႂ်ႈမီးမွၵ်ႈ 20 ပီၼႆႉၼႆၶႃႈ။ ဝၢႆးမႃး ၸုမ်းပၵပ ၶွမ်ႇမိဝ်ႇၼိတ်ႉမၢၼ်ႈ ဢမ်ႇလႆႈတၢင်းၸွႆႈထႅမ်တီႈမိူင်းၶႄႇ။ ပေႃးပဵၼ်ၼၼ် တႃႇလဵင်ႉတပ်ႉၸုမ်းၸဝ်ႈၵဝ်ႇ ဢမ်ႇမီးလၢႆးႁႃငိုၼ်းၵေႃႈ ၵမ်းလိုၼ်း ၶဝ်ဢွၼ်ၵၼ်ၵႃႉယႃႈၼၼ်ႉၶႃႈၼႃႇ။ ၶေႃႈယိူင်းဢၢၼ်းတႃႇလုၵ်ႉၽိုၼ်ႉၸဝ်ႈဢႃႇၼႃႇ ဢၼ်ဝႃႈၼၼ်ႉၵေႃႈႁၢႆ။ ၵမ်းလိုၼ်းၵေႃႈ ဢွၼ်ၵၼ်ပဵၼ်ၸုမ်း ႁိမ်ၵၼ်ၵႃႉယႃႈ တိုၵ်းၵၼ်ယိုဝ်းၵၼ်ၶိုၼ်း ၵွပ်ႈယႃႈပဵၼ်ၼႆမႃးၶႃႈ။ ဝႃႉၼႆႉပဵၼ်လုၵ်ႈၸုမ်းပၵပမၢၼ်ႈ ၵူၺ်းၵႃႈ ယူႇႁိုင်မႃး ဝႃႉလႄႈတင်းၸုမ်းပၵပၵေႃႈ ဢမ်ႇႁၼ်လီၼိူဝ်ၵၼ်။ ၽၢႆႇပၵပသမ်ႉ ၵဵဝ်ႇလူၺ်ႈၵၢၼ်မိူင်းၵၢၼ်သိုၵ်း ၵၢၼ်ဢုပ်ႉပိူင်ႇလႄႈ ၵၢၼ်ပၢႆးမၢၵ်ႈမီး ၶဝ်ဢဝ်ပိူင်ၶဝ်ဝႃႈလုမ်းလုမ်း။ ၼႂ်းၸုမ်းပၵပ ၽူႈယိင်ႈယႂ်ႇ ၽူႈမီးၸၼ်ႉသုင်သုတ်း ပဵၼ်ၸၢဝ်းမၢၼ်ႈၵမ်ႈၼမ်။ လွင်ႈၼႆႉ ၸုမ်းၵူဝ်းၵၢင်ႉၵေႃႈ ဢမ်ႇႁၼ်လီ၊ ၸုမ်းမိူင်းလႃး ၸဝ်ႈၸၢႆးလိၼ်းၶဝ်ၵေႃႈ ဢမ်ႇႁၼ်လီ၊ ဢွၼ်ၵၼ်ၽိုၼ်ႉပၵပ။ ဝႃႉၵေႃႈ ဢမ်ႇႁၼ်လီၼိူဝ်လၢႆးႁဵတ်းပၵပ၊ ၸင်ႇဝႃႈ ဝႃႉၵေႃႈ ၸုဢဵၼ်ႁႅင်းႁေ ၽိုၼ်ႉထႅင်ႈ ၸုမ်းပၵပ၊ ႁေႃႈလိုပ်ႈပႅတ်ႈ ၸုမ်းပၵပ ဢၼ်မီးၼႂ်းၼႃႈတီႈၶဝ်ၸိူဝ်းၼၼ်ႉၶႃႈဢေႃႈ။ ၽူႈဢွၼ်ႁူဝ်ပၵပမၢၼ်ႈ ၵမ်ႈၽွင်ႈၵေႃႈတၢႆ၊ မၢင်ၸိူဝ်းပၢႆႈၶဝ်ႈမိူင်းၶႄႇ။ ၸုမ်းပၵပမၢၼ်ႈ ဢၼ်ဝႃႈၼၼ်ႉၵေႃႈ လူႉၵွႆၵႂႃႇမိူဝ်ႈ 1989။ ထိုင်မႃး 1990 UWSA ဝႃႉ မႃးၶွၼ်ႈၶိုၼ်းဢဵၼ်ႁႅင်းၶဝ်ႁေ မီးတမ်းဝၢင်းၵၢၼ်မိူင်း ၵၢၼ်သိုၵ်း ၵၢၼ်ဢုပ်ႉပိူင်ႇလႄႈ ၵၢၼ်ပၢႆးမၢၵ်ႈမီးၶဝ်ၶႃႈ။ ၵၢၼ်ပၢႆးမၢၵ်ႈမီးမိူဝ်ႈၽွင်းၼၼ်ႉ လွၵ်းလၢႆးႁႃငိုၼ်းဢၼ်ငၢႆႈသေပိူၼ်ႈ ပဵၼ်ၵၢၼ်ၽုၵ်ႇယႃႈ ႁုင်ယႃႈ ၵႃႉယႃႈ။ တပ်ႉၸုမ်းဝႃႉ ဢၼ်ၶဝ်တေၸႃႉႁဵတ်းဢွၵ်ႇယႃႈတႄႉ တေပဵၼ်ႁီႇရူဝ်ႇဢိၼ်း ယႃႈမႃႉၸိူဝ်းၼႆႉၶႃႈဢေႃႈ။ ၶိူင်ႈတႃႇတေလေႃးတင်းယႃႈႁေႁုင် ႁႂ်ႈပေႃးပဵၼ်မႃးႁီႇရူဝ်ႇဢိၼ်းဝႃႈ ယႃႈမႃႉဝႃႈၸိူဝ်းၼႆႉ လႆႈႁႃလၵ်ႉသိုဝ်ႉမႃးတင်းမိူင်းၶႄႇ မိူင်းဢိၼ်းတီးယႃး မိူင်းထႆး ၵပ်းသိုပ်ႇၵၼ်တင်းၸုမ်းၵႃႉယႃႈၽိၼ်ႇ တၢင်ႇမိူင်းႁေ လႆႈမႃးၶိူင်ႈၶိုတ်းၵၢပ်ႈမၼ်းၼၼ်ႉၶႃႈဢေႃႈ။ ဢၼ်ပီတပ်ႉသိုၵ်းဝႃႉ UWSA ႁဵတ်းဢွၵ်ႇယၢၼ်ၼမ်ႁေ ၸိုဝ်ႈသဵင်ပေႃးလိုဝ်းလင်တူဝ်ႈၵမ်ႇၽႃႇၵႂႃႇၼၼ်ႉတႄႉ လႅပ်ႈပဵၼ်ပီ 2002 မွၵ်ႈၵၼ်ၼၼ်ႉၶႃႈ။ ထိုင်မႃးပီ 2003 ၽွင်းလူင်ၽၢႆႇၽၼ်ႇတႃႇငိုၼ်းမိူင်းဢမေႇရိၵၢၼ်ႇ ပေႃးလႆႈႁဵတ်းၶိတ်ႇမၢႆလႅင်တေႃႇတပ်ႉသိုၵ်းဝႃႉ။ တေဢဝ်ၼၼ်ႉမႃး ဝႃႉၵေႃႈႁႃလွၵ်းလၢႆးတႃႇတေဢဝ်ၵၢၼ်တၢင်ႇမဵဝ်း မႃးတႅၼ်းတၢင်တီႈယႃႈၼႆႁေလႄႈ ၽုၵ်ႇၸၢမ်းတူၺ်းလေႃႇပႃႇ ၽုၵ်ႇၼဵင်ႈၸိူဝ်းၼႆႉၶႃႈဢေႃႈ။ ၵူၺ်းၵႃႈ မၼ်းဢမ်ႇပေႃးၵုမ်ႇထူၼ်ႈ တႃႇတပ်ႉသိုၵ်း တႃႇၵူၼ်းမိူင်း တႃႇမႃးသၢင်ႈၼႃႈလိၼ်ဝႃႉ ႁႂ်ႈပေႃးၶိုၼ်ႈယႂ်ႇ ၶဝ်ဝူၼ်ႉႁၼ်မႃးၸိူင်ႉၼႆထႅင်ႈၶႃႈလႄႈ ၶဝ်ၸင်ႇတႅပ်းမႆႉႁေၶၢႆတူၺ်း ၼႆႉၵေႃႈ မၼ်းဢမ်ႇၵႂႃႇလႆႈၶၢဝ်းႁိုင်ၼႆ ၶဝ်ၸင်ႇႁွင်ႉမႃး ၸုမ်းၵျႃးၽႅၼ်ႉမိူင်းၶႄႇ မႃးတူင်ႉၼိုင်ၼႂ်းၼႃႈတီႈၶဝ်ထႅင်ႈၶႃႈဢေႃႈ။ ၸုမ်းၵျႃးၽႅၼ်ႉ မႃးတူင်ႉၼိုင်ႁဵတ်းၵၢၼ်ၼႂ်းမိူင်းၼႆႉ ၸုမ်းဢၼ်ႁွင်ႉမႃးဢွၼ်တၢင်းပိူၼ်ႈ ပဵၼ်ၸုမ်းဝႃႉၶႃႈ။ ဝႃႉႁဵတ်းၵၢၼ်ဢၼ်ၼႆႉႁိုင်ၼႃႇယဝ်ႉ ပိူၼ်ႈဢမ်ႇပႆႇၽၢင်ႉႁူႉၸွမ်းၵူၺ်းၶႃႈ။ ၽိူဝ်ႇဝႃႉၶဝ်လႆႈၵိၼ်ဢိမ်ႇယဝ်ႉၼႆ ၸုမ်းၵူဝ်းၵၢင်ႉ ပျီႇတူႉၸိတ်ႉၵူဝ်းၵၢင်ႉ ဢၼ်ပဵၼ်ပႄႇၸွၵ်ႉၶျဵင်ႇ ၶိူဝ်းႁိူၼ်းဝေႇ ၶိူဝ်းႁိူၼ်းလဵဝ်ႇ ၶိူဝ်းႁိူၼ်းမီႈ ၶဝ်ၸိူဝ်းၼႆႉ မႃးႁဵတ်းၵၢၼ်ၵျႃးၽႅၼ်ႉၼႂ်းၼႃႈတီႈၵူဝ်းၵၢင်ႉ။ ဝၢႆးၼၼ်ႉ သိုပ်ႇမႃးထႅင်ႈ ၸုမ်းၸေႃးၶျိတ်ႉတူႇ ၸုမ်းပျီႇတူႉၸိတ်ႉၵူဝ်းၵၢင်ႉလႄႈ ၸုမ်းၸေႃးၶျိတ်ႉတူႇ ၶဝ်ၸိူဝ်းၼႆႉ ၶဝ်ႁဵတ်းၵၢၼ်ၵျႃးၽႅၼ်ႉၵူၺ်းဢမ်ႇၵႃး ပူၼ်ႉပႅၼ်ပႃးသုၼ်ႇလႆႈသုၼ်ႇပဵၼ်ၵူၼ်းၶႃႈလႄႈ ၶၢဝ်ႇဢၼ်ၼႆႉ လွင်ႈဢၼ်ၼႆႉ ၵူၼ်းၼႂ်းၵမ်ႇၽႃႇ ပိူၼ်ႈၸင်ႇဢွၼ်ၵၼ်ႁူႉ ၸင်ႇၵွႆႈဢွၼ်ၵၼ်တူင်ႉတိုၼ်ႇမႃးလွင်ႈၼႆႉၶႃႈဢေႃႈ။ ၽိူဝ်ႇၶၢဝ်ႇလွင်ႈၵျႃးၽႅၼ်ႉတူဝ်ႈၵမ်ႇၽႃႇၵႂႃႇယဝ်ႉၼႆ ဝႃႉတႄႉ ၶဝ်ၼႅတ်ႈၽဵဝ်ႈသိမ်းပႅတ်ႈဝႆးဝႆး ၶၢႆႉပႅတ်ႈ လိုပ်ႈပႅတ်ႈ ၸုမ်းၵျႃးၽႅၼ်ႉ ဢၼ်မႃးမီးၼႂ်းၼႃႈတီႈၶဝ်ၸိူဝ်းၼၼ်ႉ။ ၵွပ်ႈၼၼ်လႄႈ ၸိုဝ်ႈသဵင်ၼဝ်ႈဝႃႉ ဢမ်ႇဢွၵ်ႇလင်ႁႅင်းၵူၺ်းၶႃႈ။ ၽိူဝ်ႇၵျႃးၽႅၼ်ႉဢမ်ႇပဵၼ်ၵၢၼ်ယဝ်ႉၼႆၵေႃႈ ၵမ်းၼႆႉ ၶဝ်ၸင်ႇႁွင်ႉလဝ်းပၼ်းမိူင်းၶႄႇ မႃးႁႃၶုတ်းႁႄႈ ၶုတ်းၶမ်း ၶုတ်းသႅင် ၶုတ်းမၢၵ်ႇႁိၼ်ငိူၵ်ႈ။ ပေႃးႁဵတ်းၼႂ်းၼႃႈတီႈဝႃႉ ပီယၢဝ်းၶၢဝ်းႁိုင် မၼ်းမေႃသဵင်ႈ မၼ်းၸၢင်ႈသဵင်ႈၼႆ ၶဝ်ၵေႃႈႁူႉ။ ၵမ်းၼႆႉ ၶဝ်ႁဵတ်းႁိုဝ်ၼႆ ၶဝ်ဢိင်သိုၵ်းၶူဝ်းၶဵဝ်ႁေ မႃးႁႃၶုတ်းႁႄႈ ၶုတ်းၶမ်း ၶုတ်းသႅင် တတ်းမႆႉ ၸိူဝ်းဢမ်ႇၸႂ်ႈၼႂ်းၼႃႈတီႈဝႃႉၶဝ်ၼၼ်ႉၶႃႈ။ ၸိူဝ်းလႆႈၶၢမ်ႇတၢမ်ႇၸိူဝ်းၼႆႉ ပဵၼ်ၽႂ်ၶႃႈလႃႇ။ ၵူၼ်းမိူင်းတႆးႁဝ်းၶႃႈဢေႃႈ။ ပဵၵ်ႉသမ်ႉဝႃႈ ၶဝ်ႁဵတ်းၵၢၼ်ၼိူဝ်လိၼ်ယူႇၸိူင်ႉၼႆသေတႃႉ ၵၢၼ်တႂ်ႈလိၼ်ၵေႃႈ ၶဝ်ဢမ်ႇပၼ်ၶၢတ်ႇလုမ်းလုမ်းၼင်ႇၵဝ်ႇၶႃႈ။ ၵၢၼ်တႂ်ႈလိၼ်ဢၼ်ဝႃႈၼႆႉ မိူၼ်ၼင်ႇႁူင်ယႃမႃႉ ႁဵတ်းဢွၵ်ႇ ၵႅတ်ႉတမိၼ်းလႄႈ ၵၢၼ်ၵႃႉၵူၼ်း ၵဵပ်းၵိၼ်ၶွၼ်ႇ တီႈၸုမ်းၵျႃးၽႅၼ်ႉလႄႈ ၸိူဝ်းၼႆႉၵေႃႈ ၶဝ်တိုၵ်ႉသိုပ်ႇႁဵတ်းယူႇၼႆ ႁဝ်းၶႃႈလႆႈႁူႉ။ မိူၼ်ၼင်ႇ ၶဝ်တိုၼ်းလၢင်းဝႆႉၼႂ်းၶွမ်ႇပၼီႇ ၽၢႆႇၵၢၼ်ၵေႃႇသၢင်ႈတီႈမိူင်းမၢၼ်ႈ တီႈၼႂ်းမိူင်းၶႄႇ တီႈၼႂ်းမိူင်းထႆး ၵိၼ်ၸၢင်ႈႁပ်ႉငိုၼ်းၵႃႇသီႇၼူဝ်ႇလႄႈ ၸိူဝ်းၼႆႉ ၶဝ်လႆႈၼမ်ႉယၢတ်ႈၼမ်ႉတွၼ်းမၼ်း တီႈၼႆႈၼႆႉၵေႃႈ ၼမ်ၼႃႇၼႆၶႃႈ။ မိူၼ်ၼင်ႇ ၵၢၼ်ၵႃႇသီႇၼူဝ်ႇ ဢၼ်မီးၼႂ်းတႃႈၶီႈလဵၵ်း ၸွမ်းလႅၼ်လိၼ်ထႆးၸိူဝ်းၼႆႉ ၸဝ်ႈၶွင်မၼ်းပဵၼ်ၽႂ်ၶႃႈ။ ပဵၼ်ၸုမ်းဝႃႉၶဝ်ၶႃႈဢေႃႈ။ ၵွပ်ႈပိူဝ်ႈၸုမ်းဝႃႉ UWSA ၶဝ် ၵဵပ်းၶွၼ်ႇလွင်ႈၵျႃးၽႅၼ်ႉၼႆႉႁေလႄႈ မိူင်းၶႄႇၸင်ႇဢိုတ်းပႅတ်ႈငိုၼ်း ဢၼ်ဝႃႉၶဝ်ၵႂႃႇသိမ်းဝႆႉၼႂ်းယေးၼႂ်းပၢၼ်မိူင်းၶႄႇ ၺွပ်းဝႆႉပႃးၽူႈၵွၼ်းသိုၵ်းလူင်ၶဝ်ဝႆႉ။ ၶၢဝ်ႇလွင်ႈၼႆႉ ယၢမ်ႈႁူင်လိုဝ်းမႃးယူႇပွၵ်ႈၼိုင်ႈၶႃႈ။ ၵွပ်ႈၼၼ်လႄႈ ၼင်ႇႁိုဝ်တေလႆႈၼႃႈလီတီႈမိူင်းၶႄႇၼၼ်ႉ ဝႃႉၸင်ႇထွမ်ႇၵႂၢမ်းၶႄႇ လႆႈပိုၼ်ၽၢဝ်ႇဝႃႈ တေဢမ်ႇၸွႆႈၸုမ်းယိပ်းၵွင်ႈၵၢင်ႇ လုၵ်ႉၽိုၼ်ႉသိုၵ်းမၢၼ်ႈယဝ်ႉ။ ထႅင်ႈၽၢႆႇၼိုင်ႈၵေႃႈ ၸွမ်းၼင်ႇမိူင်းၶႄႇၶႂ်ႈပဵၼ်ၼၼ်ႉ ႁဵတ်းပၼ်ၵူႈမဵဝ်း။ မိူၼ်ၼင်ႇ ဢွၼ်လဝ်းပၢၼ်းမိူင်းၶႄႇ မႃးႁႃၶုတ်းႁႄႈ ၼႂ်းမိူင်းတႆးၵူႈတီႈတီႈ ၶဝ်သမ်ႉဢဝ်ပၼ်လွင်ႈႁူမ်ႇလူမ်ႈ ၽႂ်ၸုမ်းလႂ်လႅပ်ႈတေမႃးၶတ်းၸုမ်းလဝ်းပၢၼ်းၶႄႇၵေႃႈ သိုၵ်းဝႃႉၸိူဝ်းၼႆႉ တေမၢင်ႉပႅတ်ႈယဝ်ႉၶႃႈ။ ဝႃႉလႄႈၸုမ်းလဝ်းပၢၼ်းမိူင်းၶႄႇ ၸိူဝ်းဢၼ်မႃးႁႃၶုတ်းႁႄႈၶုတ်းၶမ်းယူႇၸိူဝ်းၼႆႉ မိူဝ်ႈလဵဝ်ၶဝ်လၢမ်းၶႂၢၵ်ႈၽႅဝ်ထိုင်ၵႂႃႇၸွမ်းလႅၼ်လိၼ်ထႆးပုၼ်ႉယဝ်ႉၶႃႈ။ ၼႆႉတႄႉ ၼႂ်းၶၢဝ်ႇထႆးၵေႃႈ တေလႆႈႁၼ်ယူႇ။ ၵမ်းၼႆႉတွၼ်ႈသွင် ၵွပ်ႈပိူဝ်ႈၸုမ်းဝႃႉ UWSA ႁဵတ်းဢွၵ်ႇယႃႈၽိၼ်ႇယႃႈမႃႉယႃႈဢိၼ်းၼႆလႄႈ ၵူႈမိူင်းမိူင်းဢွၼ်ၵၼ်ဢိုတ်းပႅတ်ႈသဵၼ်ႈတၢင်းၵၢၼ်ပၢႆးမၢၵ်ႈမီးဝႃႉထႅင်ႈ။ ပေႃးပဵၼ်ၼၼ်မႃး မိူင်းၶႄႇၵေႃႈယူႇယၢပ်ႇ။ ၵွပ်ႈပိူဝ်ႈၼႂ်းတႃၵမ်ႇၽႃႇၼႆႉ ႁၼ်ထိုင်ဝႃႈ ဝႃႉပဵၼ်လုၵ်ႈၵဵပ်းမိူင်းၶႄႇၼႆၼၼ်ႉၶႃႈဢေႃႈ။ ၵွပ်ႈၼၼ်လႄႈ ဢၼ်မိူင်းၶႄႇဢမ်ႇၶႂ်ႈႁဵတ်းတေႃႇဝႃႉၼၼ်ႉ မိူင်းၶႄႇၵေႃႈၵႃႈလႆႈႁဵတ်းမႃးၶႃႈ။ မိူၼ်ၼင်ႇ ဢိုတ်းပႅတ်ႈသဵၼ်ႈတၢင်းၵၢၼ်ၵႃႉၶၢႆဝႃႉ ၵၢၼ်ၵမ်သုၼ်လင်သိုၵ်းဝႃႉၼႆႉၵေႃႈ ၶႂ်ႈၶဵင်ႈမႃးလိူဝ်ၵဝ်ႇ။ ၵွပ်ႈပိူဝ်ႈယေႃးၵႃႇၶူဝ်ႇဝိတ်ႉ သမ်ႉပေႃႇမႃးပဵၼ်မႃးၵေႃႈၽၢႆႇၼိုင်ႈ သၢင်ႈၵႂႃႇၸိူဝ်းၼႆႉ မၼ်းမႃးႁိုၵ်ႉၵၼ်ၵူႈၽၢႆႇ။ ဝၢႆးယေႃးၵႃႇၶူဝ်ႇဝိတ်ႉယူတ်းၵႂႃႇ မိူင်းၶႄႇႁႃၽဵဝ်ႈၸုမ်းၵျႃးၽႅၼ်ႉထႅင်ႈ။ ဢၼ်ၼႆႉၵေႃႈ မၼ်းၵႂႃႇတိူဝ်ႉၶိုၵ်ႉပႃး ၵၢၼ်ပၢႆးမၢၵ်ႈမီးဝႃႉၶဝ်ၼင်ႇၵဝ်ႇၼႆၶႃႈ။ ပေႃးပဵၼ်ၼႆမႃး ဝႃႉၼႅတ်ႈႁႃလွၵ်းလၢႆးပျူႇႁႃႇ တႃႇၵၢၼ်ပၢႆးမၢၵ်ႈမီးၶဝ်ထႅင်ႈ။ မၢၵ်ႇတႃဝႃႉၼၼ်ႉ ၶဝ်မုင်ႈႁၼ်မႃးတၢင်းမိူင်းတႆးပွတ်းၸၢၼ်းၼႆၶႃႈဢေႃႈ။ ဢၼ်ၽူႈထတ်းသၢင်ၶဝ်ထတ်းသၢင်ဝႆႉ ၶူၼ်ႉၶႂႃႉဝႆႉလွင်ႈၼႆႉၵေႃႈ လီၶဝ်ႈၸႂ်ၼႃႇၶႃႈ။ ၵၢၼ်ၶုတ်းႁႄႈၶုတ်းၶမ်း တတ်းမႆႉတေႃႉမႆႉ ၼႂ်းၼႃႈလိၼ်ဝႃႉၼၼ်ႉၵေႃႈ မိူဝ်ႈလဵဝ်ဝႃႉၶဝ်ဢမ်ႇပေႃးႁဵတ်း။ ၵွပ်ႈၼႆလႄႈ ဝႃႉၶဝ်တေဢဝ်လွင်ႈပၢင်တိုၵ်း 1027 ၼႆႉ ႁဵတ်းၼႃႈတိုဝ်ႉမၼ်းႁေ ဢဝ်ဢဵၼ်ႁႅင်းထူဝ်းၶႂၢၵ်ႈၶဝ်ႈမႃးထႅင်ႈတၢင်းမိူင်းတႆးပွတ်းၸၢၼ်း။ မိူဝ်ႈလဵဝ် ၽႅဝ်ထိုင်ၵႂႃႇၸွမ်းလႅၼ်လိၼ်ထႆးပုၼ်ႉထႅင်ႈ ဢၼ်ႁူဝ်မိုၼ်ႇ ဢၼ်ႁူဝ်သႅၼ်မၼ်းယဝ်ႉၼႆၶႃႈဢေႃႈ။ လွင်ႈၼႆႉ ထႆးၶဝ်ၵေႃႈ ႁူႉၸွမ်းႁၼ်ၸွမ်းယူႇၵူႈဝၼ်းၶႃႈလႄႈ ထႆးၶဝ်ၵေႃႈ ပေႃးတူၵ်းၸႂ်ၼၼ်ႉၶႃႈၼႃႇ။ ဢၼ်ၼႆႉ ပိူင်လူင်မၼ်းတႄႉ တႃႇတိုၵ်းပႅတ်ႈၶွင်ႇသီႇဢဝ်ၶိုၼ်းၸိုင်ႈတႆးမဵဝ်းလဵဝ်ၵူၺ်းဢမ်ႇၸႂ်ႈ။ ယိူင်းဢၢၼ်းၶႂ်ႈၶႂၢၵ်ႈသဵၼ်ႈတၢင်းၵၢၼ်ပၢႆးမၢၵ်ႈမီး ၶႂ်ႈၵုမ်းၵမ်ပႃးသဵၼ်ႈတၢင်းၵၢၼ်ပၢႆးမၢၵ်ႈမီးၶဝ်မိူဝ်းၼႃႈၼၼ်ႉၶႃႈဢေႃႈ။ ဝႃႉ ဢဝ်ဢဵၼ်ႁႅင်းတီႈမိူင်းၶႄႇႁေ ၶႂၢၵ်ႈဢဝ်ၼႃႈတီႈ ၶႂၢၵ်ႈဢဝ်ၼႃႈလိၼ်သိုၵ်း ၶႂၢၵ်ႈဢဝ်လွင်ႈၵၢၼ်ပၢႆးမၢၵ်ႈမီး ၶႂၢၵ်ႈဢဝ်တီႈႁႃၵိၼ် ၼႆႉပဵၼ်ပျူႇႁႃႇဝႃႉ လွၵ်းၵဵမ်းမႂ်ႇၶွင်ဝႃႉဢၼ်ၼိုင်ႈၶႃႈ။ လွင်ႈၼႆႉ သိုၵ်းမၢၼ်ႈဢမ်ႇႁူႉဢမ်ႇၸႂ်ႈ ၵွပ်ႈပိူဝ်ႈမၼ်းပႃးမိူင်းၶႄႇ သိုၵ်းမၢၼ်ႈၵေႃႈဢမ်ႇၽွင်းလိူဝ်လႆႈမိူင်းၶႄႇလႄႈ ႁဵတ်းၵူၼ်းတႃဝွတ်ႇ ႁဵတ်းမိူၼ်ဢမ်ႇႁူႉဢမ်ႇႁၼ်ပႅတ်ႈၵူၺ်းၶႃႈဢေႃႈ။ ၵမ်းၼႆႉတွၼ်ႈသၢမ် ဝႃႉၶဝ်တေႁႃဢူၺ်းလီဝႆႉၼမ်ၼမ်။ ၼင်ႇႁိုဝ်တေလႆႈဢူၺ်းလီၼမ်ၼမ်ၼၼ်ႉ ဝႃႉၶဝ်တေၶၢႆပၼ်မၢၵ်ႇမိုဝ်းၸိုၼ်းယၢမ်းတီႈၸုမ်းလုၵ်ႉၽိုၼ်ႉၶဝ် တေၶၢႆပၼ်ၶၼ်မၼ်းပေႃးပေႃးၶႃႈ။ သိုၵ်းဢဝ်ၵေႃႈလႆႈ ၶႄႇငိုၼ်းၵမ်းလဵဝ်ၵေႃႈၽွမ်ႉ လူဝ်ႇငိုၼ်းပၼ်ၵူႈယိမ်ငိုၼ်းၵေႃႈတေႁဵတ်း။ ဢၼ်ၼႆႉဢမ်ႇလူဝ်ႇဢွၵ်ႇလိူတ်ႈဢွၵ်ႇယၢင်သင်ႁေ ဢေႃးၸႃႇၶဝ်ၼႆႉ တေႁူမ်ႇငမ်းလႆႈ ၼိူဝ်ၸုမ်းယိပ်းၵွင်ႈၵၢင်ႇၶဝ်ၵႂႃႇ ၵမ်းၸုမ်းၸုမ်းၼၼ်ႉၶႃႈဢေႃႈ။ ၽၢႆႇၼိုင်ႈ သိုၵ်းဝႃႉလႄႈတင်းသိုၵ်းမၢၼ်ႈ ၶဝ်တေဢမ်ႇတိုၵ်းၵၼ် မီးပႃးၽႅၼ်ၵၢၼ် ဢဝ်ၶဵၼ်ႁဵတ်းပဵၼ်ဢူၺ်းလီ။ မၢၼ်ႈၵေႃႈဢမ်ႇမႃးတိုၵ်းၶဝ်ၶႃႈလႄႈ ၸင်ႇဝႃႈ ၼႂ်းၼႃႈလိၼ်ဝႃႉဝၼ်းမိူဝ်ႈၼႆႉ ဢမ်ႇလႆႈယိၼ်းသဵင်ၵွင်ႈသဵင်ၵၢင်ႇသင်ၼၼ်ႉၶႃႈဢေႃႈ။ ၵမ်းၼႆႉ ပေႃးႁဝ်းၶႃႈမႃးႁုပ်ႈတူၺ်းၶိုၼ်း လွၵ်းလၢႆးပျူႇႁႃႇဝႃႉ ဢၼ်ၶဝ်ႁဵတ်းယူႇမိူဝ်ႈလဵဝ်ၼႆႉ ပေႃးပၼ်ၶဝ်ႁဵတ်းၵႂႃႇယူႇၸိူင်ႉၼႆတိၵ်းတိၵ်း ပေႃးၼႆ တီႈႁႃၵိၼ်တႃႇတႆး တႃႇၸုမ်းသိုၵ်းတႆးႁႃၵိၼ် ဢမ်ႇဝႃႈၶူဝ်းလၢႆးၶူဝ်းၶဵဝ်ၶႃႈ တေၵႅပ်ႈၵႂႃႇ တေဢေႇၵႂႃႇ ႁၢႆၵႂႃႇ ၵမ်းဢိတ်းဢိတ်း ၵမ်းလွႆးလွႆးၶႃႈဢေႃႈ။ ဢေႃးၸႃႇတႆးဢၼ်ဝႃႈၼၼ်ႉၵေႃႈ တေယဵၼ်ၵႂႃႇၵမ်းလွႆးလွႆး။ ပၢင်တိုၵ်းဢၼ်ၼႆႉ ပၢင်တိုၵ်းဢၼ်ဝႃႉၶဝ်ႁဵတ်းယူႇမိူဝ်ႈလဵဝ်ၼႆႉ ပဵၼ်ပၢင်တိုၵ်းသိုၵ်းယဵၼ်ၵေႃႈဝႃႈလႆႈ။ ၵဵဝ်ႇၵပ်းလူၺ်ႈဝႃႉ ၽၢႆႇထႆးၶဝ်ၵေႃႈ လွမ်မႆႈၸႂ်။ မႆႈၸႂ်ၵွပ်ႈဢၼ်လႂ်လႃႇ၊ မႆႈၸႂ်ၵွပ်ႈယႃႈ၊ မႆႈၸႂ်ၵွပ်ႈၸုမ်းၸႃးၽႅၼ်ႉ၊ မႆႈၸႂ်ၵွပ်ႈသိင်ႇဝႅတ်ႉလွမ်ႉ။ ပဵၵ်ႉသမ်ႉဝႃႈ ဝႃႉလႄႈတင်းၶႄႇ ႁဵတ်းၵၢၼ်ၶုတ်းႁႄႈၶုတ်းၶမ်း ၸွမ်းၽင်ႇၼမ်ႉၶူင်း ႁဵတ်းၽၢႆႇမိူင်းတႆးမိူင်းမၢၼ်ႈၼႆႉၵူၺ်း ဝႃႈၼႆသေတႃႉၵေႃႈ မၼ်းတေၵႂႃႇတုမ်ႉတိူဝ်ႉပႃးၽၢႆႇထႆး ၵႂႃႇတုမ်ႉတိူဝ်ႉပႃးသိင်ႇဝႅတ်ႉလွမ်ႉထႆး ၵွပ်ႈလႅၼ်လိၼ်ထႆးလႄႈ လႅၼ်လိၼ်မိူင်းတႆးႁဝ်းၶႃႈၼႆႉ မၼ်းတိတ်းၸပ်းၵၼ်ဝႆႉၼၼ်ႉၶႃႈဢေႃႈ။ ဝႃႉဢၼ်ဝႃႈၼႆႉ ဢိင်ၼိူဝ်ပေႃႇလသီႇမိူင်းၶႄႇၶႂ်ႈပဵၼ်ၼၼ်ႉႁေ ၶဝ်တေႁဵတ်းၵႂႃႇၸွမ်းၼင်ႇမိူင်းၶႄႇသီႇသင်။ ဢၼ်ၶဝ်ၶၢႆႉမႃးပွတ်းၸၢၼ်းၼႆႉ တေလႆႈဝႃႈ ၶဝ်ႁၢင်ႈႁႅၼ်းဝႆႉတႃႇၵၢၼ်ပၢႆးမၢၵ်ႈမီးၶဝ်မိူဝ်းၼႃႈ၊ ႁၢင်ႈႁႅၼ်းဝႆႉတႃႇဢၼႃႇၵၢတ်ႈၵူၼ်းလုၼ်ႈမႂ်ႇဝႃႉၶဝ်မိူဝ်းၼႃႈ။ ဢဝ်ၼႆႉၵႂႃႇၵေႃႈ ၶဝ်တေသိုပ်ႇႁဵတ်းထႅင်ႈၸိူင်ႉႁိုဝ်ၼႆ တႆးႁဝ်းၶႃႈ တေလႆႈၽၢင်ႉသတိတူၺ်းၸွမ်းတိၵ်းတိၵ်းယဝ်ႉၶႃႈ။ ၵမ်းၼႆႉ ပိုၼ်းဝႃႉ ဢၼ်ၶဝ်တေၸႃႉတေႃႉၵူၼ်းၶဝ်မႃးပွတ်းၸၢၼ်း ၸိူဝ်းၶႂ်ႈႁူႉၵေႃႈတေမီးၶႃႈ။ ၵွပ်ႈၼၼ်လႄႈ ၶႃႈတေၶႆႈၼႄလွင်ႈၼႆႉ။ ဢၼ်ဝႃႉၶဝ်တေၸႃႉၶၢႆႉမႃးပွတ်းၸၢၼ်း တေပဵၼ်မိူဝ်ႈပီ 1990 လႄႈ ပီ 1996။ လွင်ႈၼႆႉ ၸိူဝ်းႁူႉၵေႃႈ တေႁူႉၵၼ်ယူႇၶႃႈ။ ဒီ 90 ခုနှစ်ကစပြီး ခွန်သာကိုတိုက်တဲ့နေရာမှာ အစိုးရကနေပြီးတော့ အဲ့တုန်းက နဝတအစိုးရပေါ့၊ စစ်အစိုးရကနေပြီးတော့ ဝတပ်ဖွဲ့ကို အသုံးပြုခဲ့တယ်။ အဲ့တော့ ဝတပ်ဖွဲ့က အင်အားအလုံးအရင်းနဲ့ ခွန်သာကို 6 နှစ်လောက် တိုက်ခဲ့တယ်ပေါ့။ 90 ခုနှစ်ကစပြီးတော့ 96 နှစ်ဆန်း ခွန်သာလက်နက်ချတဲ့အထိကို အလုံးအရင်းနဲ့ တိုက်ခဲ့တယ်။ အဲ့ဒီမှာ သူက တပ်အင်အား တောင့်လာတယ်။ အဲ့တော့ ဒါအပြင်ကို ဒီ 99 နောက်ပိုင်းမှာ ဒီ ခွာမြောက်က ဒေသခံလူဦးရေ 1 သိန်းလောက် ရွှေ့ခွင့်ကို နဝတက ပေးခဲ့တယ်။ ဒါပေမဲ့ တကယ်တမ်း ရွှေ့တာတော့ 8 သောင်းလောက် ရွှေ့လိုက်တာပေါ့။ ပိုၼ်းဢၼ်ၼႆႉ ႁဵတ်းႁိုဝ်လႄႈပဵၼ်မႃးၼႆ မိူဝ်ႈၽွင်းၼၼ်ႉ တေပဵၼ်ပၢၼ် နဝတၵေႃႈဝႃႈ ပၢၼ် နအဖၵေႃႈၸႂ်ႈ ပၢၼ်ၶိင်းတၢၼ်းသူၺ်ႇ ၶိင်းၶီႇၺူၼ်ႉ ယိပ်းၵမ်ဢႃႇၼႃႇၸိုင်ႈမိူင်း ဢၼ်ႁႂ်ႈဝႃႉပွတ်းႁွင်ႇ မႃးယူႇပွတ်းၸၢၼ်းၼႆႉ ယိူင်းဢၢၼ်းမၢၼ်ႈၶဝ် မီးယူႇသွင်ဢၼ်ၼႆၶႃႈ။ မိူဝ်ႈၽွင်းၼၼ်ႉ ပွတ်းၸၢၼ်း တီႈမိူင်းတႆးပွတ်းၸၢၼ်းၼႆႉ သိုၵ်းတႆး ၸုမ်းဢၼ်လုၵ်ႉၽိုၼ်ႉသိုၵ်းမၢၼ်ႈ မၼ်းႁိူင်း၊ SURA ၸုမ်းၸဝ်ႈၵွၼ်းၸိူင်း မႃးႁူမ်ႈၵၼ်တင်း MTA၊ SSA ပွတ်းႁွင်ႇၵေႃႈ မႃးႁူမ်ႈထႅင်ႈၼႆလႄႈ ဢဵၼ်ႁႅင်းတပ်ႉသိုၵ်းမိူင်းတႆးၼႆႉ မၼ်းယႂ်ႇ။ မၢၼ်ႈၶဝ်မႆႈၸႂ်လွင်ႈၼႆႉ တႃႇတေမႃးတိုၵ်းတပ်ႉသိုၵ်းမိူင်းတႆးၼႆႉ ၶဝ်ၵႂႃႇႁၼ်ၸုမ်းဝႃႉ ဢဵၼ်ႁႅင်းၵေႃႈယႂ်ႇ လၢႆးတိုၵ်းသိုၵ်းၵေႃႈၶႅင် ႁတ်းတိုၵ်းႁတ်းတၢႆ။ တေႃႇဢမ်ႇသင် ဝႃႉၶဝ်ၵေႃႈ တုၵ်းယွၼ်းဝႆႉတီႈသိုၵ်းမၢၼ်ႈ ႁႂ်ႈလႆႈတူင်ႉၼိုင်ၸွမ်းလႅၼ်လိၼ်ထႆး။ ယိူင်းဢၢၼ်းဢၼ်ဝႃႉၶဝ်တုၵ်းယွၼ်း ႁႂ်ႈလႆႈမႃးယူႇတီႈလႅၼ်လိၼ်ထႆးၼႆႉတႄႉ ၶဝ်ၶႂ်ႈမႃးႁဵတ်းၵၢၼ်ၵႃႉၶူဝ်းတႂ်ႈလိၼ်ၼၼ်ႉၶႃႈဢေႃႈ။ မၢၼ်ႈၶဝ်တႄႉ ၶဝ်ၼပ်ႉသွၼ်ႇဝႃႈ ဝႃႉၼႆႉပဵၼ်ၸၢဝ်းၶိူဝ်းဢွၼ်ႇၵူၺ်း၊ ဝၼ်းၼိုင်ႈ ပေႃးၽႅၼ်ၵၢၼ်ၶဝ်ယဝ်ႉတူဝ်ႈ တေၸႂ်ႉမိူဝ်းၶိုၼ်းပၢင်သၢင်းၼႆၶႃႈ။ ၵွပ်ႈၼၼ်လႄႈ မၢၼ်ႈၸင်ႇၸႂ်ႉဝႃႉပၢင်သၢင်း ၶၢႆႉမႃးပွတ်းၸၢၼ်း။ ၵူဝ်ဝႃႉဢမ်ႇမႃး သိုၵ်းမၢၼ်ႈပေႃးဢဝ်ၵႃးၶဝ်ၵႂႃႇတေႃႉၸွႆႈ မႃးသူင်ႇထိုင်တီႈပွတ်းၸၢၼ်း။ မၢၼ်ႈၸႂ်ႉဝႃႉ မႃးယူႇၸွမ်းမိူင်းတူၼ် မိူင်းသၢတ်ႇ တႃႈၶီႈလဵၵ်း ၸိူဝ်းၼႆႉၶႃႈဢေႃႈ။ ဝႃႉၶဝ်မႃးၼႆႉ ၶဝ်ဢမ်ႇမႃးယူႇလွင်ႈၶဝ်လီလီၶႃႈ။ မႃးလိုပ်ႈပႅတ်ႈဝၢၼ်ႈတႆး မႃးႁိမ်ဢဝ်တိုၵ်းႁႆႈလွၵ်းၼႃးတႆး ႁိမ်ဢဝ်တီႈႁဵတ်းတီႈႁႃၵိၼ်ပီႈၼွင်ႉတႆး။ ပီႈၼွင်ႉတႆး ၸိူဝ်းပဵၼ်ၸႃႇတိတီႈၸိူဝ်းၼႆႉ ဢမ်ႇႁတ်းယူႇ ဢွၼ်ၵၼ်ပၢႆႈၶဝ်ႈမိူင်းထႆး ပဵၼ်ဝၢၼ်ႈပဵၼ်ဢိူင်ႇ။ မၢင်တီႈမၢင်ထုင်ႉ ဢွၼ်ၵၼ်ပၢႆႈၶဝ်ႈဝဵင်း ပၢႆႈၵႂႃႇတၢင်ႇတီႈသီႇလႅၼ်။ တေႃႇထိုင်မိူဝ်ႈလဵဝ်ၵေႃႈ ဝႃႉၶဝ်တိုၵ်ႉႁဵတ်းၸိူင်ႉၼႆယူႇၶႃႈ။ မိူဝ်ႈၽွင်းၼၼ်ႉ ၼႃႈၸႂ်သိုၵ်းမၢၼ်ႈ တႆးဢၼ်ဝႃႈၼႆႉ ၶဝ်ဢမ်ႇၼပ်ႉသွၼ်ႇဝႃႈပဵၼ်ၵူၼ်း၊ ၶႂ်ႈပဵၼ်ၸိူင်ႉႁိုဝ်ပဵၼ်၊ ပိူင်လူင်မၼ်း လူဝ်ႇႁႂ်ႈပေႉတႆးၵူၺ်း။ ၵွပ်ႈပိူဝ်ႈၶိင်းတၢၼ်းသူၺ်ႇၼႆႉ မၼ်းၸင်းတႆးၼႃႇၶႃႈ။ ၸင်းတႆးၵူၺ်းဢမ်ႇၵႃး ၸင်းပႃးထႆးၵွၼ်ႇၶႃႈဢေႃႈ။ ၵွပ်ႈမၼ်းၸင်းတႆး ၵွပ်ႈမၼ်းၶႂ်ႈၶဵင်ႇတႃႉထႆးလႄႈ ၸင်ႇဢဝ်ဝႃႉမႃးပွႆႇတီႈၸိူဝ်းၼႆႉၶႃႈဢေႃႈ။ ၶိင်းတၢၼ်းသူၺ်ႇ ၵွပ်ႈမၼ်းၸင်းထႆးလႄႈ မၼ်းၸင်ႇႁဵတ်းတီႈတႆး၊ ၵွပ်ႈမၼ်းၸင်းတႆးလႄႈ မၼ်းၸင်ႇၶဵင်ႇတႃႉထႆး။ တႆးလႄႈထႆးၼႆႉ မၼ်းပဵၼ်လိူတ်ႈလဵဝ်ၵၼ်။ ပေႃးၶႂ်ႈႁူႉလွင်ႈၶိင်းတၢၼ်းသူၺ်ႇ ၸင်းတႆးမွၵ်ႈၵႃႈႁိုဝ်ၼႆ သူၸဝ်ႈႁႃလူတူၺ်းၼႂ်းပပ်ႉဢၼ်ၼႆႉၶႃႈ။ ပပ်ႉဢၼ်ၼႆႉ ပဵၼ်ၸဝ်ႈၶိုၼ်းသႂ် သႂ်ယဵၼ် တႅမ်ႈဝႆႉၶႃႈဢေႃႈ။ မိူဝ်ႈပီ 1996 တေႃႇထိုင်ပီ 1998 ၼႂ်းၶၢဝ်းတၢင်း 3 ပီ မိူဝ်ႈၶဝ်ႁဵတ်းတႅပ်းသီႇတႅပ်း ၼႂ်းမိူင်းတႆးပွတ်းၵၢင် တီႈၵဵင်းၶမ်းသၢႆးၶဝ်ၸိူဝ်းၼႆႉ ၶိင်းတၢၼ်းသူၺ်ႇ သင်ႇလုၵ်ႈၼွင်ႉတပႄးမၼ်းဝႃႈ ပေႃးပဵၼ်တႆးၸိတ်ႉၼိုင်ႈၵူၺ်းၵေႃႈ ယႃႇပေဝႆႉၵိုတ်းသေၵေႃႉၼႆၶႃႈဝႃႈ။ ပွင်ႇဝႃႈ လုၵ်ႈဢွၼ်ႇလႅင်ၵေႃႈ ယႃႇဝႆႉၵိုတ်း ႁႅမ်ပႅတ်ႈသဵင်ႈသဵင်ႈၼႆၶႃႈဢေႃႈ။ ၼၢင်းယိင်းတႆး ဢၼ်လႆႈၶၢမ်ႇတၢင်းသိုၵ်းမၢၼ်ႈ ၵၼ်ႉၸၼ်လူလႃႁေ ဢဝ်တၢႆ ဢၼ်ပၢၵ်ႇမၼ်း ၸိူဝ်းပဵၼ်ၵူၼ်းၸၢႆးတႆး ဢမ်ႇမီးတၢင်းၽိတ်းသင် ၽၼ်းတၢႆ ယိုဝ်းတၢႆ ပေႃႉတၢႆ ဢၼ်ပၢၵ်ႇဢၼ်ႁဵင်မၼ်းၶႃႈ။ ဢၼ်ၼႆႉပဵၼ်ပိုၼ်းႁၢင်ႈႁၢႆႉလူင်ဝႆႉ တေႃႇထိုင်ဝၼ်းမိူဝ်ႈၼႆႉၶႃႈ။ မိူဝ်ႈၽွင်းၼၼ်ႉ ၸုမ်းတပ်ႉသိုၵ်းမိူင်းတႆး ၸဝ်ႈၶုၼ်သႃႇၶဝ်ၵေႃႈ ၶျႃႉလႅင်း လွင်ႈသိုၵ်းမၢၼ်ႈႁဵတ်းၵျီႇၼူဝ်ႇသၢႆႉ တီႈတႆးၸိူင်ႉၼင်ႇၼႆၼႆႉ ဢမ်ႇမီးၸုမ်းလႂ်မႃးတူၺ်းထိုင်ပီႈၼွင်ႉတႆးႁဝ်းၶႃႈ။ ၸုမ်းဢဝ်ငမ်းယဵၼ် ဢၼ်ပဵၼ်ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢမ်ႇလႆႈယိၼ်းသဵင်သင်။ ၸုမ်းၸဝ်ႈၵၢၼ်းယွတ်ႈၶဝ်ၵေႃႈ ဢမ်ႇလႆႈယိၼ်းသဵင်သင်။ တေႃႈတႄႉ လႆႈႁၼ်ၶဝ်တႅမ်ႈလိၵ်ႈသၢၼ်ၶတ်း မွၵ်ႈၼႃႈသွင်ၼႃႈၵူၺ်းၶႃႈ။ ဢေႃႈၶႃႈ ၼႆႉတႄႉ မၼ်းတေႃႇလႆႈၶႃႈလႃႈၼႆၵူၺ်းၶႃႈ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်းၶိုၼ်းတီႈဝႃႉ ၶၢႆႉမႃးပွတ်းၸၢၼ်းၼႆႉၶႃႈ။ မိူဝ်ႈဝႃႉလုၵ်ႉပၢင်သၢင်း ၶၢႆႉမႃးပွတ်းၸၢၼ်းၼႆႉ တေပဵၼ်မိူဝ်ႈပီ 1990 မၢၼ်ႈပၼ်ၶဝ်မႃးတႃႇၵူၼ်း 100,000 ၵူၺ်းၵႃႈ ဢွၼ်တၢင်းသုတ်း ဢၼ်ၶဝ်မႃးတႄႉ ဢဵၼ်ႁႅင်းမီး 80,000 ၵေႃႉ။ ဢွၼ်တၢင်းသုတ်း ၶဝ်ဢဝ်သိုၵ်းၶဝ်မႃးဢွၼ်တၢင်း ဝၢႆးမႃး ၸင်ႇၵွႆႈတေႃႉႁပ်ႉမႃး လုၵ်ႈၼၢင်းၼၢင်းမေးၶဝ် ၵမ်းလွႆးလွႆးၶႃႈဢေႃႈ။ ၶဝ်ႁူမ်ႈမၢၼ်ႈႁေ တိုၵ်းၸဝ်ႈၶုၼ်သႃႇၼႆႉ ၶၢဝ်းတၢင်း 6 ပီ။ ၶဝ်တႄႇၸႃႉတိုၵ်းၸဝ်ႈၶုၼ်သႃႇၼႆႉ ပီ 1990၊ ၸဝ်ႈၶုၼ်သႃႇၶျႃႉလႅင်း 1996။ ပေႃးၸဝ်ႈၶုၼ်သႃႇၶျႃႉလႅင်း ဝၢင်းၵွင်ႈၵႂႃႇယဝ်ႉၼႆၵေႃႈ ဢဵၼ်ႁႅင်းဝႃႉ ယိုင်ႈၶိုၼ်ႈယႂ်ႇမႃး မိူဝ်ႈၽွင်းၼၼ်ႉၶႃႈဢေႃႈ။ ဝႃႉၶၢႆႉမႃးပွတ်းၸၢၼ်းၼႆႉ ၶဝ်လႆႈၼမ်ႉတွၼ်းမၼ်းတႄႉတႄႉၶႃႈ။ ဢဵၼ်ႁႅင်းသိုၵ်း ဢဵၼ်ႁႅင်းၶိူင်ႈၵွင်ႈၵၢင်ႇ ႁႅင်းၵၢၼ်ပၢႆးမၢၵ်ႈမီး ယဝ်ႉၵေႃႈ ၼႃႈတီႈ တီႈတူင်ႉၼိုင်သိုၵ်း။ ၽိူဝ်ႇလႆႈႁၼ်ၸိူင်ႉၼႆ မၢၼ်ႈၶဝ် လွမ်တူၵ်းၸႂ်ၶိုၼ်းၶႃႈၼႆ။ ဢၼ်မၢၼ်ႈၶိင်းတၢၼ်းသူၺ်ႇ ၸႂ်ႉဝႃႉၶၢႆႉမႃးပွတ်းၸၢၼ်းၼႆႉ ၼိုင်ႈ တႃႇတိုၵ်းလိုပ်ႈတပ်ႉသိုၵ်းတႆး၊ သွင် ၶႂ်ႈဢဝ်ဝႃႉမႃးႁဵတ်းမႃပႂ်ႉႁူဝ်ႉ တီႈလႅၼ်လိၼ်တႆးထႆး၊ သၢမ် ၶႂ်ႈၸႅၵ်ႇဢဵၼ်ႁႅင်းဝႃႉၵေႃႈပႃးၼႆၶႃႈ။ ၽွင်းမိူဝ်ႈဢႅမ်ႇတီႇၸဝ်ႈၶုၼ်သႃႇၶဝ်ႁိူင်း ဢၼ်ပဵၼ်ဝႃႉတီႈပၢင်သၢင်းၵေႃႈ ႁိူင်းၶိုၼ်ႈမႃးၸွမ်းၶႃႈလႄႈ မၢၼ်ႈၶဝ်ၶႂ်ႈတတ်းဢဵၼ်ႁႅင်းဝႃႉတီႈပၢင်သၢင်းၵေႃႈပႃး။ ပွင်ႇဝႃႈ မၢၵ်ႇၵၢင်ႇၼိုင်ႈလုၵ်ႈ လႆႈၼူၵ်ႉသၢမ်တူဝ် ဢၼ်ဝႃႈၼၼ်ႉၶႃႈ။ ၵူၺ်းၵႃႈ ၽႅၼ်ၵၢၼ်ၼပ်ႉသွၼ်ႇမၢၼ်ႈၶဝ်ၼႆႉ မၼ်းၽိတ်းၼႆ ဝၼ်းမိူဝ်ႈၼႆႉ မၢၼ်ႈၶဝ်ၸင်ႇၵွႆႈႁူႉတူဝ်။ မိူဝ်ႈၼႆႉ ထိုင်မႃးပၢၼ်မိၼ်းဢွင်ႇလၢႆႇ လႆႈယိၼ်းမႃးလၢႆပွၵ်ႈလၢႆၽဝ်ႇယဝ်ႉၶႃႈ။ ဝႃႉဢၼ်မႃးမီးယူႇၸွမ်းမိူင်းသၢတ်ႇမိူင်းတူၼ်ၸိူဝ်းၼႆႉ မၢၼ်ႈၶဝ်ယၢမ်ႈၸႂ်ႉမိုဝ်းၶိုၼ်းပၢင်သၢင်းၶႃႈဢေႃႈ။ ၵူၺ်းၵႃႈ ဝႃႉဝႃႈႁိုဝ်ႁင်းမၢၼ်ႈၼႆ ႁဝ်းလႆႈဢဝ်ၼိူဝ်ႉလိူတ်ႈႁဝ်းမႃးလႅၵ်ႈဢဝ် မႃးတိုၵ်းဢဝ် ၸၢဝ်းၶိူဝ်းဝႃႉႁဝ်းလႆႈမႃးတၢႆ ၵွပ်ႈပၢင်တိုၵ်းတီႈၼႆႈၼႆႉ ၼမ်ၼႃႇယဝ်ႉလႄႈ တႃႇတေၶၢႆႉၶိုၼ်းမိူဝ်းပၢင်သၢင်း ဢၼ်ဝႃႈၼၼ်ႉ ဢမ်ႇပဵၼ်လႆႈၼႆၶႃႈ။ သမ်ႉထႅင်ႈ ၸုမ်းဝႃႉလႆႈပဵၼ်ထႅၼ်ႈ ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၵူႈၸုမ်း ပွင်ႇဝႃႈ ၸုမ်းဝႃႉမီးဢူၺ်းလီၼမ်။ ၵွပ်ႈၼၼ်လႄႈ ဝႃႉဢမ်ႇထွမ်ႇၵႂၢမ်းၶဝ် ဝႃႉဢမ်ႇဢဝ်ဢေႃးၸႃႇၶဝ်ယဝ်ႉၼႆ ၸုမ်းသိုၵ်းမၢၼ်ႈ ဝၼ်းမိူဝ်ႈၼႆႉ ၶဝ်မႆႈၸႂ် လႄႈႁၼ်ၶဝ်ၶၢင်းမႃး။ မိူဝ်ႈၸုမ်းဝႃႉႁဵတ်းပွႆးၶွပ်ႈၶူပ်ႇ ဝၼ်းၵေႃႇတင်ႈတပ်ႉသိုၵ်းဝႃႉၼၼ်ႉၵေႃႈ လႆႈႁၼ်ၸုမ်းမိၼ်းဢွင်ႇလၢႆႇၶဝ် ယၢမ်ႈဢွၵ်ႇၶေႃႈပိုၼ်ၽၢဝ်ႇ ၶေႃႈၵၢင်ၸႂ်ၶဝ်မႃးယူႇၶႃႈ။ ၶဝ်ၼႄဝႃႈ ဝႃႉတင်ႈပဵၼ်လူင်ပွင်ၸိုင်ႈထႅင်ႈပႃးၼိုင်ႈႁေ ၶဵင်ႇတႃႉလူင်ပွင်ၸိုင်ႈၼေႇပျီႇတေႃႇၼႆၶႃႈဢေႃႈ။ မိူဝ်ႈပီ 2009 2010 သိုၵ်းမၢၼ်ႈၸႂ်ႉဝႃႉႁဵတ်းတပ်ႉပႂ်ႉလႅၼ်လိၼ် ၸႂ်ႉဝႃႉႁဵတ်းပျီႇတူႉၸိတ်ႉ လွင်ႈၼႆႉၵေႃႈ ဝႃႉတိုၼ်းဢမ်ႇယွမ်းႁပ်ႉ ၼႆၵေႃႈ ႁဝ်းၶႃႈလႆႈႁၼ်မႃးယဝ်ႉၶႃႈ။ လွင်ႈၸိူဝ်းၼႆႉ မၢၼ်ႈၶဝ်ၵေႃႈ တိုၼ်းမီးၽႅၼ်ၵၢၼ်တႃႇတေတိုၵ်းဝႃႉ မိူဝ်ႈလဵဝ်တႄႉ ပႆႇၸႂ်ႈၶႃႈ။ ဝၼ်းၼိုင်ႈမႃး ဢၼ်ဝႃႈၼၼ်ႉၶႃႈဢေႃႈ။ လွင်ႈၼႆႉ ဝႃႉၵေႃႈ တိုၼ်းၼပ်ႉသၢင်ႈဝႆႉ ၶဝ်တိုၼ်းႁၼ်ဝႆႉ။ ၵွပ်ႈၼၼ်လႄႈ ၶဝ်ၸင်ႇႁၢင်ႈႁႅၼ်းတူဝ်ဝႆႉ ဢဝ်ဝႆႉၼႃႈတီႈၵႂၢင်ႈၵႂၢင်ႈ ၽွတ်ႈဝႆႉၸုမ်းဢူၺ်းလီၼမ်ၼမ် သၢင်ႈဢဵၼ်ႁႅင်းၶႅင်ၶႅင် ႁႃငိုၼ်းဝႆႉၼမ်ၼမ် ပၼ်တီႈယူႇၵူၼ်းလုၼ်ႈမႂ်ႇ ၵူၼ်းဢွၵ်းဢေႃလႅတ်း ၶဝ်လပ်ႉမိတ်ႈလပ်ႉၽႃႉၶဝ်ဝႆႉ ႁႂ်ႈမၼ်းၽၢႆႇဢဝ်ၽၢႆႇထႅင်ႈ ႁၢင်ႈႁႅၼ်းပႂ်ႉထႃႈၶဵၼ်ယူႇယဝ်ႉၶႃႈ။ ဝၼ်းမိူဝ်ႈၼႆႉ ၵၢၼ်သိုၵ်းဝႃႉတူင်ႉၼိုင်ၸိူင်ႉႁိုဝ်ၼႆ ၵူၼ်းမိူင်းတႆးႁဝ်းၶႃႈ ႁူႉၵၼ်ႁၼ်ၵၼ်ၵူႈၵေႃႉ။ ၵဵဝ်ႇလူၺ်ႈလွင်ႈဝႃႉၼႆႉႁေ ပၢၼ်ၽဝသိုၵ်းမၢၼ်ႈၶဝ်ၼႆႉ မၼ်းမိူၼ်ႁိုဝ်ၼႆ လိင်းဢၼ်ၶဝ်လဵင်ႉဝႆႉၼၼ်ႉ ၶိုၼ်းလွၵ်ႇၶိုၼ်းၶဝ်ယဝ်ႉၶႃႈ။ မၢၼ်ႈၶဝ်ၶႂ်ႈထိင်းယႃႇဝႆႉယဝ်ႉၵမ်းၼႆႉ လိင်းဢၼ်ၶဝ်လဵင်ႉဝႆႉၼႆႉ တူဝ်မၼ်းၵေႃႈယႂ်ႇမႃး ႁၢႆႉမႃး ၶဵင်ႇတႃႉၶိုၼ်းၸဝ်ႈမၼ်းမႃးၶႃႈလႄႈ မၢၼ်ႈၶဝ်တႄႉ ၵမ်ႇတႃႇမိုဝ်းၸွမ်ထွင်းႁေ ၶၢင်းယူႇႁိူၼ်းႁိူၼ်းၶႃႈဢေႃႈ မိူဝ်ႈလဵဝ်။ ၵမ်းၼႆႉ မီးမႃးထႅင်ႈ ၸုမ်းၵူဝ်းၵၢင်ႉ ၵူဝ်းၵၢင်ႉၵေႃႈ ၶႂ်ႈယိူင်ႈဝႃႉမႃး ပလွင်ၵေႃႈ ၶႂ်ႈယိူင်ႈဝႃႉမႃးၼႆ ဢမ်ႇၸၢင်ႈဝႃႈႁိုဝ်ယဝ်ႉၶႃႈ။ ဝၼ်းမိူဝ်ႈၼႆႉ သိုၵ်းမၢၼ်ႈၶႂ်ႈႁဵတ်းလွင်ႈငမ်းယဵၼ် ၶႂ်ႈထိင်းၸုမ်းပွတ်းႁွင်ႇ မၢၼ်ႈၶဝ်ႁဵတ်းႁိုဝ်ၶႃႈ။ ၵႃးလႆႈလႅၼ်ႈႁႃဝႃႉ ဢမ်ႇၸႂ်ႈၶႃႈႁႃႉ။ တူၺ်းလူး ဢဵၼ်ႁႅင်းသိုၵ်း ဢဵၼ်ႁႅင်းငိုၼ်း ဢၼ်ဝႃႈၼႆႉ မၼ်းလၢတ်ႈၵႂၢမ်းၵႃႈႁိုဝ် မၼ်းမီးဢႃႇၼႃႇ မၼ်းမီးပႃႇဝႃႇၵႃႈႁိုဝ်ၼႆ ႁဝ်းၶႃႈတေလႆႈႁၼ်တီႈၼႆႈၶႃႈ။ တုၵ်းတႃႇၸုမ်းသိုၵ်းတႆးသွင်ၸုမ်းတႄႉ တူဝ်လႆႈၵႂႃႇၸူးတီႈၼေႇပျီႇတေႃႇ လႆႈၵႂႃႇၼွမ်း လႆႈၵႂႃႇယွမ်း လႆႈၵႂႃႇဝွၼ်းမၢၼ်ႈၶႃႈ။ ၽူႈဢွၼ်ႁူဝ်တႆး ဢၼ်လႆႈၵႂႃႇၼေႇပျီႇတေႃႇမႃး မႄးၵွႆလၢတ်ႈတီႈၵူၼ်းမိူင်းဝႃႈ မႆႉယဵၼ်ဢမ်ႇထိုင်မိုဝ်း ပေႃးတူဝ်ဢမ်ႇၵႂႃႇႁင်းၵူၺ်း ၵၢၼ်ၼႆႉမၼ်းဢမ်ႇထိုင်တီႈၼႆၶႃႈ။ ဢဵၼ်ႁႅင်းသိုၵ်းဝႃႉ ဢမ်ႇပႆႇပဵင်းသိုၵ်းမၢၼ်ႈသေတႃႉ ၶိူင်ႈၵွင်ႈၵၢင်ႇဢမ်ႇပႆႇပဵင်း ဢမ်ႇပႆႇမီးသေ မိူၼ်သိုၵ်းမၢၼ်ႈသေတႃႉ သင်ၸိူင်ႉဝႃႈလႆႈတိုၵ်းၵၼ်မႃး ၸုမ်းဢူၺ်းလီမၼ်းၼမ် ပဵၼ်ႁိုဝ်ၵေႃႈ မၢၼ်ႈႁူႉတိုၼ်းတေၸဵပ်းႁႅင်းၼႆ မၢၼ်ႈၶဝ်ႁူႉတူဝ်ၶႃႈလႄႈ ၸင်ႇဝႃႈမိူဝ်ႈလဵဝ် သိုၵ်းမၢၼ်ႈၶၢမ်ႇယွမ်းသရေႇၶဝ်ႁေ လႆႈလႅၼ်ႈႁႃၸုမ်းဝႃႉၼၼ်ႉၶႃႈဢေႃႈ။ ဢေႃႈၶႃႈ ဢၼ်ၶႃႈလၢတ်ႈၵႂႃႇၸိူဝ်းၼႆႉ ၼႂ်းၸႂ်သူၸဝ်ႈမီးၸိူင်ႉႁိုဝ် ႁၼ်ထိုင်ၸိူင်ႉႁိုဝ်ၵေႃႈ လၢတ်ႈမႃးပၼ်ၶွမ်ႇမႅၼ်ႉမႃးလႆႈယူႇၶႃႈ။ ႁႂ်ႈလွတ်ႈၽေးၶဵၼ်ၵူႈၵေႃႉသေၵမ်း။ မႂ်ႇသုင်တင်းသဵင်ႈၶႃႈ။ ပေႃးတူၺ်းတႄႉ မိူၼ်ၼင်ႇႁၢင်ႈပၢင်တိုၵ်းၼႆႉ ယဵၼ်ဝႆႉၶႃႈၼေႃႈ။ ၵူၺ်းၵႃႈ မၼ်းပဵၼ်ပၢင်တိုၵ်း ဢၼ်ငမ်းယဵၼ်ဝႆႉၸူဝ်ႈၶၢဝ်းၵူၺ်း။ ၵူၺ်းၵႃႈ မၼ်းပဵၼ်ၶၢဝ်းယၢမ်း ဢၼ်ၵူႈၽၢႆႇၽၢႆႇ သၢင်ႈဢဵၼ်ႁႅင်း ပၢႆးမၢၵ်ႈမီးတူဝ်ၵဝ်ႇ တႃႇတေၸုၵ်းမၼ်ႈယူႇလႆႈ ၼႂ်းၽႅၼ်ႇလိၼ်ၸိုင်ႈတႆးသေလႄႈ ပေႃးလႆႈမီးတပ်ႉသိုၵ်းတူဝ်ၵဝ်ႇ ၵႅၼ်ႇၶႅင်ဝႆႉ ႁင်းၽႂ်ႁင်းမၼ်း ၸုမ်းၽႂ်ၸုမ်းမၼ်း ၶိူဝ်းၽႂ်ၶိူဝ်းမၼ်းၼၼ်ႉၼႆ ဢၼ်ၼၼ်ႉမၼ်းပဵၼ်သိုၵ်း ပေႃးတူၺ်းလႆႈ မၼ်းပဵၼ်ပၢင်တိုၵ်း ဢၼ်မၢၵ်ႇၵွင်ႈဢမ်ႇတႅၵ်ႇ။ ၵူၺ်းၵႃႈ မၼ်းပဵၼ်ပၢင်တိုၵ်းၵၼ်တင်း ပၢႆးမၢၵ်ႈမီး ယဝ်ႉၵေႃႈ ၼႃႈတီႈ ဢၼ်ၼၼ်ႉမၼ်းတေပဵၼ် ၵၢၼ်မိူင်း ၵၢၼ်သိုၵ်း ဢၼ်ႁၢင်ႈႁႅၼ်းဝႆႉ တႃႇတေႁပ်ႉမိုဝ်း ၸွမ်းၼင်ႇဢၼ်သိုၵ်းမၢၼ်ႈၶဝ်ဝၢင်းၽႅၼ်။ ယဝ်ႉၵေႃႈ ထႅင်ႈတၢင်းၼိုင်ႈၵေႃႈ ၵဵဝ်ႇၶွင်ႈလူၺ်ႈလွင်ႈ မႁႃႇဢမ်းၼၢတ်ႈသၢမ်မိူင်း ဢၼ်ၶဝ်ႈမႃးႁိမ်ၵၼ်ဢဝ်ဢုၵ်ႉၸႃႇ ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉ ၼႂ်းမိူင်းႁဝ်းၶႃႈ။ ဢၼ်ၼၼ်ႉၵေႃႈ ၼိုင်ႈ ၶႄႇ ပဵၼ်ပီႈယႂ်ႇပိူၼ်ႈ ဢၼ်လႆႈၽွၼ်းလီၼမ်လိူဝ်ပိူၼ်ႈ ၼႂ်းမိူင်းတႆး လႄႈပႃးၼႂ်းမိူင်းႁူမ်ႈတုမ်ႁဝ်းၶႃႈ။ သွင်မႃး ရတ်ႉသျႃးၵေႃႈ ၼင်ႇႁိုဝ်တေဢမ်ႇလႆႈတိၼ်လၢႆမိုဝ်းပဝ်ႇသေလႄႈ ၸွႆႈၶၢႆၶိူင်ႈၵွင်ႈၵၢင်ႇပၼ်သိုၵ်းမၢၼ်ႈ ၽၢႆႇလဵဝ်တၢင်းလဵဝ်ၼၼ်ႉၼႆႉ ရတ်ႉသျႃးၵေႃႈ ၼႂ်းၶၢဝ်းယၢမ်းၼႆႉ လူဝ်ႇလႄႇထၢတ်ႈလႄႇဢိူတ်ႉ တႃႇတေႁဵတ်းသၢင်ႈ ขีปนาวุธၼႆႉ တႃႇတေၶူင်သၢင်ႈၼိဝ်းၶလီးယႃးၼႆႉ ဢၼ်ရတ်ႉသျႃးၶဝ်ၵေႃႈ တိုၼ်းမီးဝႆႉယူႇယဝ်ႉၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢိၼ်းတီးယႃးၵေႃႈ ၼင်ႇႁိုဝ်တေလႆႈတိုဝ်ႉတၢင်းလီ ၶၢဝ်းယၢမ်းလီ ငဝ်းလၢႆးလီၼၼ်ႉၼႆႉ ၸင်ႇလႆႈယိုၼ်ႈမိုဝ်းၶဝ်ႈမႃးႁႃ ၽၢႆႇတၢင်းသိုၵ်းမၢၼ်ႈ။ ၵမ်းၼႆႉ မိူင်းၶႄႇၼႆႉ တေလႆႈၵိၼ်တင်းသွင်ၽၢႆႇ။ ၽၢႆႇတၢင်းၼိုင်ႈၼႆႉ ဢဝ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉ ပဵၼ်တူဝ်တူင်ႉၼိုင်ႁဵတ်းသၢင်ႈ။ ထႅင်ႈတၢင်းၼိုင်ႈသမ်ႉ ဢဝ်ၸႂ်သိုၵ်းမၢၼ်ႈ တွၼ်ႈတႃႇတေလႆႈၽွၼ်းလီ တွၼ်ႈတႃႇတူဝ်ၵဝ်ႇၶႃႈၼေႃႈ။ ၵမ်းၶႃႈတေမွၵ်ႇဝႆႉ ဢၢႆႈတိုဝ်ႉတၼ်းၵေႃႈလႆႈၶႃႈၼႃႇ ၸိုဝ်ႈဝႃႈ တွင်ႇၾႃႉၼႆႉၼႃႇ။ ဢေႃႈၶႃႈ ၵူၼ်းၸိူဝ်းၼႆႉ မၼ်းယႃႉဢယုင်ႇၶႃႈၼေႃႈ၊ မၼ်းယႃႉဢယုင်ႇ မၼ်းမီးၽွၼ်းလီတႃႇႁဝ်း ယဝ်ႉၵေႃႈ မီးၽွၼ်းလီတႃႇၵူၼ်းတင်းၼမ်ၼႃႇၶႃႈ။ ႁဝ်းၵေႃႈလႆႈပွၵ်ႈဝႆႉယဝ်ႉၶႃႈၼႃႇ။ တီႈမၼ်းမႃးလၢတ်ႈဝႃႈ ဢုပ်ႇလူမ်းၼႆၶႃႈၼေႃႈ။ တႄႉတႄႉမၼ်းၼႆႉ ၵၢၼ်ဢုပ်ႇၼႆႉ မၼ်းမီးတိုဝ်ႉတၢင်းဢုပ်ႇလႆႈၵူႈၵေႃႉၶႃႈၼေႃႈ၊ ဢမ်ႇဝႃႈၽႂ်မီးဝႃႇသၼႃႇၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈမွၵ်ႇဝႆႉယဝ်ႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈ ႁႂ်ႈပီႈၼွင်ႉၶဝ် ဢွၼ်ၵၼ်လဵပ်ႈႁဵၼ်း ၶိုတ်းတၼ်းတူၺ်းဝႃႈ ငဝ်းလၢႆးၵၢၼ်မိူင်း ႁူမ်ႈတုမ်တူဝ်ၶႃႈလႄႈ မိူင်းတႆးႁဝ်းၶႃႈ တၢင်းၼႃႈၼၼ်ႉ တေသိုပ်ႇပဵၼ်ၸိူင်ႉႁိုဝ်ၵႂႃႇၼႆ။ မိူဝ်ႈလဵဝ်ၼႆႉ ဢၼ်ႁဝ်းလီမႆႈၸႂ်တီႈသုတ်းၼႆႉ တွၼ်ႈတႃႇၵူၼ်းမိူင်းတႆးႁဝ်းၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ သိုၵ်းတႆးႁဝ်းၼႆႉ ပေႃးတူၺ်းတႄႉ မိူၼ်ၼင်ႇႁၢင်ႈ ဢုပ်ႇၵၼ်မႃး ၸမ်ၸႂ်ၵၼ်မႃးယူႇ။ ၵူၺ်းၵႃႈ ၼႂ်းၼၼ်ႉ မၼ်းပဵၼ်ၵဵမ်းလွၵ်ႇတႃ တွၼ်ႈတႃႇၵူၼ်းမိူင်းသေ ၼင်ႇႁိုဝ်ၵူၼ်းမိူင်း တေဢမ်ႇပွင်ႉထႃႉလႃႇဝႃႈ ဢဝ်လုၵ်ႈႁဝ်းၶႃႈ ၵႂႃႇႁဵတ်းသိုၵ်းသေလႄႈ ၶိုၼ်းတိုၵ်းၵၼ်ၶိုၼ်း၊ ဢဝ်လုၵ်ႈႁဝ်းၶႃႈ ၵႂႃႇႁဵတ်းသိုၵ်းသေလႄႈ ဢမ်ႇမေႃၽွမ်ႉၵၼ်၊ ဢဝ်လုၵ်ႈၵူၼ်းမိူင်းၶႃႈ ႁဵတ်းသိုၵ်းသေလႄႈ ဢမ်ႇမေႃၸွႆႈၵၼ်၊ ၵူဝ်ၵူၼ်းမိူင်းလႆႈလၢတ်ႈၵႂၢမ်းၶဝ်ၼႆလႄႈ ႁဵတ်းၵႅင်ႈမိူၼ်ၼင်ႇႁၢင်ႈ ၸမ်ၸႂ်ၵၼ်မႃး။ ၼႂ်းလွင်ႈပဵၼ်တႄႉၼၼ်ႉ သိုၵ်းတႆးႁဝ်း တၢင်းတႂ်ႈမၼ်းတႄႉ ၶတ်းၸႂ်ၸမ်ၵၼ်ယူႇ။ ၵူၺ်းၵႃႈ ၵူၼ်းၼိူဝ် ၵူၼ်းလူင်မၼ်းၼၼ်ႉ ပႆႇမီးသဵၼ်ႈတၢင်းတီႈတေၸမ်ၵၼ်လႃးလႃး။ ယွၼ်ႉပိူဝ်ႈသင်လႃႇ ပေႃးမႃးယုၵ်ႉတူဝ်တႅၵ်ႈမၼ်းတူၺ်းၼႆ မိူဝ်ႈလဵဝ်ၼႆႉ ႁဝ်းတေလႆႈႁၼ်ဝႃႈ တပ်ႉသိုၵ်း UWSA ပဵၼ်တူဝ်ဢၼ်ဢဝ်ပၢႆးမၢၵ်ႈမီးပၼ်မိူင်းၶႄႇ။ ၵမ်းၼႆႉ မိူၼ်ၸိူင်ႉၼင်ႇ တပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆး သမ်ႉလူဝ်ႇဢဵၼ်ႁႅင်း တႃႇတေၸုၵ်းမၼ်ႈယူႇလႆႈ ၵေႃႈလႆႈႁူမ်ႈမိုဝ်းၵၼ်။ မိူဝ်ႈလဵဝ်ၼႆႉ သိုၵ်း UWSA ၼႆႉ ပေႃးတေတူင်ႉၼိုင်ၼႂ်းၵၢင်မိူင်းတႆးၼႆႉ တၢမ်းပၵ်းပိူင်ဢၼ်သိုၵ်းမၢၼ်ႈၶဝ်တမ်းဝၢင်းဝႆႉၼၼ်ႉ သိုၵ်း UWSA တေဢမ်ႇၸၢင်ႈတူင်ႉၼိုင်လႆႈ ၼႂ်းၵၢင်မိူင်းတႆးၶႃႈၼေႃႈ။ ၶဝ်လႆႈတီႈၽွင်းငမ်းတူဝ်ၵဝ်ႇ။ ၵူၺ်းၵႃႈ ၶဝ်ယူႇၼႂ်းၼမ်းပႃႇတီႇမႂ်ႇသုင်ၸိုင်ႈတႆးသေ ႁဵတ်းၵၢၼ်။ ဢၼ်ၼႆႉ ပေႃးဝႃႈ ဢၼ်လႆႈၽွၼ်းလီၼမ်ၼႆႉ ပဵၼ်ၵၢၼ်ပၢႆးမၢၵ်ႈမီးၼေႃႈ။ မိူၼ်ၸိူင်ႉၼင်ႇ UWSA ၶဝ်ၼႆႉ တင်းႁွင်ႇ တင်းၸၢၼ်း တင်းဢွၵ်ႇ မၼ်းၶဝ်ႈႁႃၵၼ်လႆႈမူတ်း။ ဢၼ်ၼႆႉပဵၼ်တီႈတၢင်းလႅၼ်ၼိုင်ႈ။ ၵမ်းၼႆႉ မၼ်းမီးၶႄႇၼႆႉ ၶဝ်ႈမႃး ၵုမ်ႇပၼီႇၶႄႇၵူၼ်းဢၼ်ၼႆႉ ၶဝ်ႈမႃးႁူမ်ႈမိုဝ်းၸွမ်းတပ်ႉသိုၵ်း UWSA ဢၼ်ၼၼ်ႉၵေႃႈ လႆႈၽွၼ်းလီ။ ဢမ်ႇဝႃႈၶမ်းၼႆႉ ဢမ်ႇဝႃႈပႃႇမႆႉၼႆႉ ဢမ်ႇဝႃႈရႄႉထၢတ်ႈ ရႄႉဢိူတ်ႉၼႆႉ ထၢၼ်ႇႁိၼ်ၼႆႉ ၸိူဝ်းၼႆႉ ၶဝ်ႈတၢင်းမိူင်းၶႄႇ။ ၵမ်းၼႆႉ ရတ်ႉသျႃးၵေႃႈ ဢမ်ႇတူၺ်းလၢႆ ပေႃးတေပွႆႇႁႂ်ႈၶႄႇႁဵတ်းတၢင်းလဵဝ်ၵူၺ်း ရတ်ႉသျႃးၵေႃႈ တေဢမ်ႇလႆႈၽွၼ်းလီသင်တႄႉတႄႉ။ တႄႇဝႃႈ ရတ်ႉသျႃးၵေႃႈ လႆႈၶဝ်ႈမႃးမီးသုၼ်ႇႁူမ်ႈ။ ၵူၺ်းၵႃႈ ရတ်ႉသျႃးၼႆႉ ဢမ်ႇလႆႈမႃးႁူမ်ႈ တၢင်းၶႄႇ လွင်ႈၵၢၼ်ပၢႆးမၢၵ်ႈမီးတီႈၶႄႇတႄႉတႄႉ မၼ်းတေဢမ်ႇပေႃးႁူမ်ႈၶႃႈၼေႃႈ။ တႄႇဢၼ်တီႈၼႂ်းမိူင်းမၢၼ်ႈဢဝ်မႃး ထိုင်တီႈမႃးႁဵတ်းၼႂ်းမိူင်းမၢၼ်ႈ ၼႂ်းမိူင်းတႆးၼႆႉၶႃႈၼေႃႈ မၼ်းတေမႃးႁူမ်ႈတီႈသိုၵ်းမၢၼ်ႈၵမ်းသိုဝ်ႈ။ ၵမ်းၼႆႉ သိုၵ်းမၢၼ်ႈၵေႃႈ တေမႃးႁူမ်ႈမိုဝ်းၵၼ်ၼႆႉ ဢဝ်တင်းပွတ်းမိူင်းသၢတ်ႇ မိူင်းတူၼ် တီႈၼၼ်ႈၼႆႉၵေႃႈ တေမီးၶမ်း ယဝ်ႉၵေႃႈ တေမီးရႄႉဢိူတ်ႉ လၢႆၸိူဝ်ႉလၢႆလွင်ႈ ဢၼ်မီးၵႃႈၶၼ်ၶႃႈၼေႃႈ။ ရတ်ႉသျႃးၵေႃႈ မႃးႁူမ်ႈသိုၵ်းမၢၼ်ႈသေႁဵတ်း၊ ၵမ်းၼႆႉ ၶႄႇၵေႃႈ မႃးႁူမ်ႈသိုၵ်း UWSA သေႁဵတ်း။ ပွင်ႇဝႃႈ တင်းသွင်ၽၢႆႇၼႆႉ ၽႂ်ၵေႃႈ ၶႂ်ႈလႆႈၽွၼ်းလီၶႃႈၼေႃႈ။ ၵမ်းၼႆႉ မၢၼ်ႈၼႆႉ ပေႃးဝႃႈ မၼ်းပွႆႇၶႄႇဢဝ်ႁႅင်းၼႃႇလႃႈၼႆ မၢၼ်ႈတေဢမ်ႇမီးဢမ်းၼၢတ်ႈတေႃႇလွင်း တႃႇတေတေႃႇလွင်းတေႃႇၶႄႇ ၸင်ႇလႆႈၸၼ်ဢဝ်ရတ်ႉသျႃးၶဝ်ႈမႃး။ ၵမ်းၼႆႉ ၸၼ်ဢဝ်ရတ်ႉသျႃးၶဝ်ႈမႃး မႂ်ႇပေႃးၼႆ ၸၼ်ဢဝ်ဢိၼ်းတီးယႃးၶဝ်ႈမႃးၼေႃႈ။ ဢိၼ်းတီးယႃးၼႆႉ ၶဝ်ႈမႃးထႅင်ႈ။ ၵမ်းၼႆႉ ဢိၼ်းတီးယႃးလႄႈ ရတ်ႉသျႃးၼႆႉ တေၸမ်ၸႂ်ၵၼ်ႁႅင်းလိူဝ်ၼေႃႈ။ ပေႃးတူၺ်းၼႆႉ မိူၼ်ၼင်ႇ ပေႃးႁဝ်းတူၺ်းၽၢႆးၼွၵ်ႈမႃးၼႆႉ မိူၼ်ၼင်ႇၶႄႇလႄႈ ရတ်ႉသျႃးၼႆႉ တေၸမ်ၸႂ်ၵၼ်ႁႅင်း။ ၵူၺ်းၵႃႈ ၶႃသွင်ၵေႃႉၼႆႉ ၶဝ်ပဵၼ်မႁႃႇဢမ်းၼၢတ်ႈၼင်ႇၵၼ်။ မိူၼ်ၸိူင်ႉၼင်ႇ ၶႄႇလႄႈ ရတ်ႉသျႃးၼႆႉ ပေႃးတူၺ်းလႆႈ မိူၼ်ၼင်ႇႁႃႈ ၶႃၸမ်ၸႂ်ၵၼ်။ ၵူၺ်းၵႃႈ ၶႃမီးၽူႈၶဵၼ်ပဵၼ်ၵေႃႉလဵဝ်ၵၼ်။ ရတ်ႉသျႃး မီးၽူႈၶဵၼ်ပဵၼ်ယူးရူပ်ႉ၊ ဢမေႇရိၵၢၼ်ႇ ၶႄႇ မီးၽူႈၶဵၼ်ပဵၼ်ဢမေႇရိၵၢၼ်ႇ။ ယွၼ်ႉၼၼ်လႄႈ ၶႃၵေႃႈလႆႈမႃးႁူမ်ႈမိုဝ်းၵၼ် မွၵ်ႈၵႃႈၼၼ်ႉၵူၺ်း။ ပေႃးၼႂ်းတၢင်းၽႅၼ်ၵၢၼ်ၵၢၼ်သိုၵ်း မိူဝ်ႈလဵဝ်ၼႆႉ မိူၼ်ၼင်ႇႁၢင်ႈရတ်ႉသျႃးၼႆႉ လႆႈပိုင်ႈဢိင်ၶႄႇၼမ်ဝႆႉ။ ယွၼ်ႉၼၼ်လႄႈ တႄႇဝႃႈ ရတ်ႉသျႃးၵေႃႈ တေႁဵတ်းႁိုဝ်လႆႈ တေၶိုၼ်းၽိုၼ်ႉၶိုၼ်း ၼင်ႇႁိုဝ်တေဢမ်ႇလႆႈပိုင်ႈဢိင်ၶႄႇၼႃႇလႃႈ။ ပေႃးဝႃႈဢုပ်ႇၵၼ်လႆႈတင်းယူႇၶရဵၼ်းၼႆႉ ပေႃးဝႃႈလွင်ႈၵိုတ်းတိုၵ်းၵၼ်ၼႆႉ မၼ်းလႆႈၵိုတ်းၵႂႃႇၼႆ ရတ်ႉသျႃးၵေႃႈ တေၸၢင်ႈၶိုၼ်းၽိုၼ်ႉတူဝ်ၶိုၼ်း။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ရတ်ႉသျႃးၼႆႉ ဢမ်ႇၸၢင်ႈၽိုၼ်ႉတူဝ်။ ၶႂ်ႈယိုတ်းဢဝ်ယူႇၶရဵၼ်းၵေႃႈ ယူႇၶရဵၼ်းသမ်ႉဢမ်ႇယွမ်း လႄႈၵမ်းၼႆႉ ယူးရူပ်ႉၵေႃႈ သမ်ႉၸွႆႈတဵမ်တီႈ။ ရတ်ႉသျႃးတေပိုတ်ႇပၢင်တိုၵ်းတေႃႇယူးရူပ်ႉၵေႃႈ တေပဵၼ်ရတ်ႉသျႃးပဵၼ်ဢၼ်ၽၢႆႇသုမ်းၵူၺ်း။ ယွၼ်ႉၼၼ်လႄႈ တႄႇဝႃႈ ရတ်ႉသျႃးၵေႃႈ ဢမ်ႇၸၢင်ႈပိုတ်ႇပၢင်တိုၵ်းတေႃႇယူးရူပ်ႉၵမ်းသိုဝ်ႈ ၵွႆးလႆႈတိုၵ်းယူႇၶရဵၼ်း။ ၵမ်းၼႆႉ ပေႃးတိုၵ်းယူႇၶရဵၼ်းၼႃႇ ယူးရူပ်ႉၶဝ် ဢမေႇရိၵၢၼ်ႇၶဝ် လၢႆလၢႆမိူင်း ဢွၼ်ၵၼ်ပိၵ်ႉပၢႆးမၢၵ်ႈမီးဝႆႉရတ်ႉသျႃး။ ရတ်ႉသျႃးၵေႃႈ ပၢႆးမၢၵ်ႈမီးမၼ်းတူၵ်းသေလႄႈ ၵေႃႈလႆႈမႃးပိုင်ႈဢိင်ၶႄႇၼေႃႈ ဝႃႈၵၢၼ်ၵႃႉၵၢၼ်ၶၢႆပၢႆးမၢၵ်ႈမီး မိူၼ်ၸိူင်ႉၼင်ႇ မၢၵ်ႇၶဝ်ႈတဝ်ႈၼမ်ႉၼႆႉၵေႃႈ သူင်ႇၶၢႆၸူးၶႄႇ၊ ၼမ်ႉမၼ်းၼႆႉ ၵႅတ်ႉၼႆႉၵေႃႈ သူင်ႇၶၢႆၸူးၶႄႇ လႄႈ ဢိၼ်းတီးယႃး ဢၼ်ပဵၼ်ၵူၼ်းသိုဝ်ႉမၼ်းၶႃႈၼေႃႈ။ ၵမ်းၼႆႉ ၼင်ႇႁိုဝ်ပေႃးတေလႆႈၽွၼ်းလီထႅင်ႈၼႆ ၸင်ႇဝႃႈ မၢၼ်ႈၵေႃႈ ၵႂႃႇႁွင်ႉဢဝ်ရတ်ႉသျႃးၼႆႉ ၶဝ်ႈမႃးမီးသုၼ်ႇႁူမ်ႈ တႃႇတေႁဵတ်းသၢင်ႈပၢႆးမၢၵ်ႈမီးၼႂ်းမိူင်းမၢၼ်ႈၼႆႉ ႁႂ်ႈပေႃးၸၢင်ႈၶၢၼ်ႉဢမ်းၼၢတ်ႈတေႃႇၶႄႇလႆႈမၢင်သုၼ်ႇၼေႃႈ။ မိူဝ်ႈလဵဝ်ၼႆႉ မၢၼ်ႈၼႆႉ မၼ်းဢမ်ႇၸၢင်ႈဢႃႈပၢၵ်ႇ ဢမ်ႇၸၢင်ႈလၢတ်ႈၵႂၢမ်းသင်တေႃႇၶႄႇ ၸင်ႇလႆႈဝႃႈ ၸၼ်ဢဝ်ရတ်ႉသျႃးၶဝ်ႈမႃးၶႃႈ။ မိူဝ်ႈလဵဝ်ၼႆႉ ဢၼ်တေၶဝ်ႈမႃးႁိမ်ဢွၼ်ၽွၼ်းလီ ၼႂ်းမိူင်းႁဝ်းၶႃႈလႄႈ ၼႂ်းမိူင်းႁူမ်ႈတုမ်တူဝ်ၼၼ်ႉၼႆႉ မၼ်းတေမီးသၢမ်မႁႃႇဢမ်းၼၢတ်ႈ မိူၼ်ၸိူင်ႉၶႃႈဝႃႈၼေႃႈ။ ၼိုင်ႈၼႆႉၶႄႇ၊ သွင်မႃးၼႆႉရတ်ႉသျႃး၊ သၢမ်မႃးၼႆႉဢိၼ်းတီးယႃး။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၶဝ် ယူးရူပ်ႉၶဝ်တႄႉ ၶဝ်ပႆႇၸၢင်ႈၶဝ်ႈမႃးတီႈၼႆႈၼႃႇ၊ ၶဝ်ၵေႃႈတိုၵ်ႉမီးလွင်ႈပၼ်ႁႃတင်းဢီႇရၢၼ်းၼႃႇ။ ပဝ်ႉမၢႆၶွင်ဢမေႇရိၵၢၼ်ႇၼႆႉ ၶႂ်ႈဢုပ်ႉပိူင်ႇ ၶႂ်ႈမီးဢႃႇၼႃႇပဝႃႇ ၵႂၢင်ႈၶႂၢင် တၢင်းတႃဝၼ်းဢွၵ်ႇၵၢင်။ ၵမ်းၼႆႉ မိူၼ်ၸိူင်ႉၼင်ႇ ယူးရူပ်ႉၶဝ်ၵေႃႈ လူဝ်ႇၵမ်ႉယၼ်ပၼ်ႁႅင်းယူႇၶရဵၼ်း ဢမ်ႇၸၢင်ႈမႃး။ ပွင်ႇဝႃႈ မႁႃႇဢမ်းၼၢတ်ႈ မိူၼ်ၸိူင်ႉၼင်ႇ ယူးရူပ်ႉၶဝ် ဢမေႇရိၵၢၼ်ႇၶဝ် ဢမ်ႇၸၢင်ႈမႃး တီႈႁဝ်းၶႃႈ တီႈမိူင်းတုမ်တူဝ်ၶႃႈၼႃႇၼေႃႈ။ ၵေႃႈတေမႃး မိူၼ်ၸိူင်ႉၼင်ႇ ၶႄႇၶဝ် ရတ်ႉသျႃးၶဝ်ၼႆႉ မိူဝ်ႈလဵဝ်ၼႆႉ ဢိၼ်းတီးယႃးၶဝ် သၢမ်ၽၢႆႇ မႁႃႇဢမ်းၼၢတ်ႈၼႆႉ ၶဝ်ႈမႃးၶႃႈၼေႃႈ။ ၵမ်းၼႆႉ ပေႃးဝၼ်းတၢင်းၼႃႈတႄႉ မၼ်းတေပဵၼ်ၸိူင်ႉႁိုဝ်ၵႂႃႇလႃႇၼႆ မိူဝ်ႈလဵဝ်တႄႉ မၼ်းပႆႇၸႂ်ႈၽႅၼ်ၵၢၼ် ဢၼ်တေဢဝ်ႁႅင်းသိုၵ်းသေတိုၵ်းၵၼ်၊ မၼ်းတိုၵ်ႉပဵၼ်ၽႅၼ်ၵၢၼ် တီႈတေဝႃႈ ဢဝ်ႁႅင်းသိုၵ်းသေလႄႈ ၶႂၢၵ်ႈဢဝ်ၼႃႈလိၼ်ၵၼ် မွၵ်ႈၵႃႈၼၼ်ႉၵူၺ်း။ ၵူၺ်းၵႃႈ ဢၼ်တေတုမ်ႉတိူဝ်ႉယႂ်ႇလူင်ၼႆႉ မၼ်းတေပဵၼ်ၼႂ်းမိူင်းတႆးႁဝ်းၶႃႈ။ ယွၼ်ႉပိူဝ်ႈ မိူင်းတႆးၼႆႉ ၼႂ်းမိူင်းႁူမ်ႈတုမ်ႁဝ်းၶႃႈ ၸဵတ်းမိူင်းၸဵတ်းတိူင်း မိူင်းတႆးၼႆႉ ပဵၼ်ဝႆႉမိူင်းဢၼ်ၽႅၼ်ႇလိၼ်ၵႂၢင်ႈယႂ်ႇလိူဝ်ပိူၼ်ႈ။ ယဝ်ႉၵေႃႈ မိူင်းတႆးပဵၼ်မိူင်းဢၼ်မီးၼမ်ႉလိၼ်ႁိၼ်ၽႃၼမ်လိူဝ်သေပိူၼ်ႈ။ ယဝ်ႉၵေႃႈ မိူင်းတႆးဢၼ်ဝႃႈၼၼ်ႉ မီးၸၢဝ်းၶိူဝ်းတႆးယူႇၼမ်လိူဝ်သေပိူၼ်ႈ။ ယွၼ်ႉၼၼ်လႄႈ ၽႂ်လႆႈမႃးဢုပ်ႉပိူင်ႇမိူင်းတႆး ၸုမ်းၼၼ်ႉ ၶိူဝ်းၼၼ်ႉ တေလႆႈၽွၼ်းလီၵႂႃႇတင်းၼမ်။ ပေႃးဝႃႈဢုပ်ႉပိူင်ႇလႆႈမိူင်းတႆးၼႆ ၽႅၼ်ႇလိၼ်ၵေႃႈလႆႈၵႂႃႇ၊ ၼမ်ႉလိၼ်ႁိၼ်ၽႃၵေႃႈလႆႈၵႂႃႇ၊ ၵမ်းၼႆႉ ႁူဝ်ၼပ်ႉၵူၼ်းဢၼ်ဝႃႈၵေႃႈ တေလႆႈၵႂႃႇပႃးထႅင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်းမိူင်းတႆးၼႆႉ တေပဵၼ် ယုတ်ႉထသၢတ်ႈဢၼ်ၼိုင်ႈ တွၼ်ႈတႃႇၵူၼ်းလၢႆလၢႆမိူင်းၶဝ် တေၶႂ်ႈလႆႈ။ ၵမ်းၼႆႉ ၼႂ်းမိူင်းတႆးၼႆႉ မၼ်းပဵၼ်မိူင်းတီႈဢၼ်မီးသၽႃႇဝၼမ်ႉလိၼ်ႁိၼ်ၽႃ မၼ်းၶႅမ်ႉၼေႃႈ။ ၶၢဝ်းၵတ်းၵေႃႈၵတ်း မိူၼ်သၽႃႇဝႁဵတ်းပဵၼ်၊ ၶၢဝ်းမႆႈၵေႃႈ ၸွမ်းၼင်ႇၶၢဝ်းမႆႈၼၼ်ႉ မၼ်းၵေႃႈပဵၼ်မႃးၸွမ်းသၽႃႇဝ၊ ၶၢဝ်းၽူၼ်ၵေႃႈ မႃးၸွမ်းၼင်ႇသၽႃႇဝၼႆႉ။ ယႃႇတီႇဢုတုသၢမ်ၶၢဝ်းၼၼ်ႉ ၶၢဝ်းမႆႈ ၶၢဝ်းၵတ်း ၶၢဝ်းၽူၼ်ၼၼ်ႉ မၼ်းတိုၵ်ႉမၢၼ်ႇမႅၼ်ႈမႃးယူႇ ၼႂ်းမိူင်းႁဝ်းၶႃႈ။ ယွၼ်ႉၼၼ်လႄႈ ၽႂ်ၵေႃႈပဵၼ်ဢၼ်ပၵ်းတႃတူၺ်းဝႃႈ ၽႂ်ယိုတ်းလႆႈပိုၼ်ႉတီႈဢၼ်ၼႆႉၼႆ မၼ်းတေလႆႈယူႇၵျေႃႇ ၵိၼ်သႃႇ လူမ်ၸႂ် ရူၵ်ႈၽေးၶႆႈၸဵပ်းၼေႃႈ တၢင်းမႆႈတၢင်းပဵၼ်ၵေႃႈ တေဢမ်ႇပေႃးၼမ်ၶႃႈ။ မိူင်းႁဝ်းၶႃႈၼႆႉ သၽႃႇဝမၼ်းၶႅမ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ဢၼ်ၼႆႉႁဵတ်းႁႂ်ႈ လၢႆလၢႆၽၢႆႇၼႆႉ ဢဝ်ႁႅင်းသိုၵ်းၼႆႉ ပုင်ႈၶဝ်ႈၼႂ်းမိူင်းတႆးႁဝ်းၶႃႈမႃးတင်းၼမ်။ ဢမ်ႇဝႃႈတေပဵၼ်ၸၢဝ်းၶိူဝ်းဢွၼ်ႇလၢႆၶိူဝ်း မိူၼ်ၸိူင်ႉၼင်ႇၶၢင်ၶဝ်ၼႆႉၵေႃႈ ၶဝ်ၵေႃႈဢဝ်ႁႅင်းသိုၵ်းၶဝ် ထူဝ်းၶဝ်ႈမႃးၼႂ်းမိူင်းတႆးႁဝ်းၶႃႈတင်းၼမ်။ ၵမ်းၼႆႉ မိူၼ်ၸိူင်ႉၼင်ႇယၢင်းလႅင်ၼႆႉၵေႃႈ တိုၵ်ႉၶႂ်ႈတိုင်ႈ တႃႇတေၶဝ်ႈမႃးဢဝ်ႁိမ်ဢဝ်တၢင်းၼႂ်းၼႃႈတီႈလႅၼ်လိၼ်တႆး။ ၵူၺ်းၵႃႈဝႃႈ တႆးၵေႃႈ ပႆႇဝႃႈသင်လၢႆလၢႆ ယွၼ်ႉပိူဝ်ႈဝႃႈ ပဵၼ်မႁႃႇမိတ်ႈၵၼ်ၼေႃႈ။ ဢၼ်ၼႆႉၵေႃႈ ပႆႇၸၢင်ႈ ပႆႇလႆႈမီးလွင်ႈတုမ်ႉတိူဝ်ႉၵၼ်။ ၵူၺ်းၵႃႈဝႃႈ ယၢင်းလႅင်ၼႆႉၵေႃႈ တိူဝ်းမႃးၼမ်ၶႃႈၼေႃႈ၊ တိူဝ်းၶဝ်ႈမႃးၼမ်ယူႇၼႃႇ၊ ၶဝ်ႈမႃးတၢင်းၽၢႆႇၶုၼ် တၢင်းမိူင်းပၢႆးၶႃႈၼေႃႈ။ ၵူၺ်းၵႃႈ တႆးႁဝ်းၶႃႈ ပႆႇၸၢင်ႈဝႃႈသင်ၼႃႇၶဝ် ယွၼ်ႉပိူဝ်ႈၼႆ ၶဝ်လုၵ်ႉၶိုၼ်ႈတိုၵ်းတေႃးတေႃႇသူႈ။ ပေႃးဝႃႈ ၵူႈၽၢႆႇၽၢႆႇၼႆႉ မၼ်းႁိမ်ၵၼ် ၽႅၼ်ႇလိၼ်မိူင်းတႆးၼႆႉ ႁိမ်ၵၼ် ၼမ်ႉလိၼ်ႁိၼ်ၽႃၵေႃႈ ဢမ်ႇပေႃးၼေႃႈ။ ၶူဝ်းၶွင်တႂ်ႈလိၼ်ၼႆႉ ၼႂ်းမိူင်းတႆးၼႆႉ တေမီးၼမ်လိူဝ်ပိူၼ်ႈ၊ မီးၶမ်း မီးသႅင်ၼေႃႈ သႅင်လႅင် သႅင်ၶဵဝ် ဢွၵ်ႇၼႂ်းမိူင်းတႆးႁဝ်းၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ရႄႈထၢတ်ႈ ရႄႈဢိူတ်ႉ မီးၼႂ်းမိူင်းတႆးႁဝ်းၶႃႈ၊ မေႃႇၵိူဝ် မီးၼႂ်းမိူင်းတႆးႁဝ်းၶႃႈ၊ မေႃႇၸိုၼ်း မီးၼႂ်းမိူင်းတႆးႁဝ်းၶႃႈ၊ မေႃႇငိုၼ်း မီးၼႂ်းမိူင်းတႆးႁဝ်းၶႃႈ။ ယွၼ်ႉၼၼ်လႄႈ မိူင်းတႆးၼႆႉ ပဵၼ်ၽႅၼ်ႇလိၼ်ငိုၼ်း ၽႅၼ်ႇလိၼ်ၶမ်း ၽႂ်ၵေႃႈၶႂ်ႈလႆႈၶႃႈ။ ၵမ်းၼႆႉ တႃႇတေလႆႈၼႆႉ တေလႆႈႁိုဝ်လႃႇၼႆ တေလႆႈၶဝ်ႈမႃးယူႇၸမ်ၸႂ်တႆးသေ ဢူမ်ဢိုၼ်တႆးၼႃႇ။ ဢၼ်လႂ်တီႈမၼ်းလွၵ်ႇလႆႈ တေလွၵ်ႇဢဝ်၊ ဢၼ်လႂ်တီႈမၼ်းယွၵ်ႇလႆႈ တေယွၵ်ႇဢဝ်၊ ဢၼ်လႂ်လွၵ်ႇၵေႃႈဢမ်ႇလႆႈ ယွၵ်ႇၵေႃႈဢမ်ႇလႆႈ တေတဵၵ်းတဵင်သေဢဝ်ၼႆ ဢၼ်ၼႆႉမၼ်းၶဝ်ႈမႃးၼႂ်းမိူင်းႁဝ်းၶႃႈၼႃႇ။ ဝႃႈမိူင်း ၵူၼ်းမိူင်းတႆးၼႆႉ တေယူႇယၢပ်ႇၵႂႃႇတိၵ်းတိၵ်းၶႃႈၼေႃႈ။ ၵမ်းၼႆႉ ၸုမ်းယိပ်းၵွင်ႈၵၢင်ႇ ဢၼ်မၢၼ်ႈပၼ်ႁႅင်းၼႆႉ မိူၼ်ၸိူင်ႉၼင်ႇ PNO ၶဝ် ၶဝ်ၵေႃႈတေလၢမ်းၶဝ်ႈမႃးၼႂ်းၵၢင်မိူင်းတႆးၼေႃႈ၊ လၢမ်းၶဝ်ႈမႃးထႅင်ႈ ဢၼ်မၢၼ်ႈပၼ်ႁႅင်းၶႃႈၼေႃႈ။ ၵမ်းၼႆႉ ဢၼ်ၶႄႇပၼ်ႁႅင်းၵေႃႈ တေလၢမ်းၶဝ်ႈမႃး မိူၼ်ၸိူင်ႉၼင်ႇ ၵူဝ်းၵၢင်ႉၶဝ် UWSA ၶဝ်ၼႃႇ ၵေႃႈၸိူင်ႉၼႆ တေလၢမ်းၶဝ်ႈမႃး။ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆးႁဝ်းသမ်ႉ ဢၼ်ပဵၼ်ပၼ်ႁႃယႂ်ႇလူင်ၼႆႉ တေပဵၼ်ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ။ ယွၼ်ႉပိူဝ်ႈသင်လႄႈၼႆ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၼႆႉ ယွမ်းဢဝ် UWSA ၼႆႉ ၶဝ်ႈမႃးယူႇတၢင်းၼႂ်းသေ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ႁူမ်ႇလူမ်ႈ UWSA ၵေႃႈႁဵတ်းၵၢၼ် ဢၼ်ၼႆႉပဵၼ်ဢၼ်တီႈ တႆးႁဝ်းၶႃႈ သုမ်းပုၼ်ႈဝႆႉၼေႃႈ။ ဢမ်ႇဝႃႈၵၢၼ်မိူင်း ဢမ်ႇဝႃႈၵၢၼ်သိုၵ်း ၵၢၼ်တႃႇတေဢုပ်ႉပိူင်ႇၶိူဝ်းၵူၼ်း ဢၼ်ဝႃႈၼၼ်ႉ ဢႃႇၼႃႇပႃႇဝႃႇတႆး တေဢေႇလူင်းလူတ်းလူင်းၵႂႃႇ။ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈပႃႇတီႇမႂ်ႇသုင်ၸိုင်ႈတႆးၼႆႉ ယွမ်းပၼ်ႁႂ်ႈ UWSA ၼႆႉ သႂ်ႇသိူဝ်ႈၶူဝ်းၶဝ်ၼေႃႈ၊ သႂ်ႇသိူဝ်ႈၶူဝ်းၶဝ်ၵေႃႈ ပေႃးလူဝ်ႇၵႂႃႇၸူး UWSA ၶိုၼ်း ၵေႃႈသႂ်ႇသိူဝ်ႈၶူဝ်းဝႃႉ၊ ပေႃးလူဝ်ႇမႃးၸူးတႆး သႂ်ႇသိူဝ်ႈၶူဝ်း SSPP။ ဢၼ်ၼၼ်ႉ မၼ်းပဵၼ်သဵၼ်ႈတၢင်းတီႈ ဢၼ်မၢၼ်ႈတေၵႂႃႇတိုၵ်း UWSA ၵေႃႈ ဢမ်ႇၸၢင်ႈတိုၵ်းတီႈတႄႉ၊ ပေႃးတိုၵ်း UWSA မၼ်းသမ်ႉၼုင်ႈပဵၼ်ၶူဝ်းၶဵဝ် ပႃႇတီႇမႂ်ႇသုင်ၸိုင်ႈတႆး၊ ပေႃးတေၵႂႃႇတိုၵ်းပႃႇတီႇမႂ်ႇသုင်ၸိုင်ႈတႆး သမ်ႉပဵၼ် UWSA။ ဢၼ်ၼႆႉ ႁဵတ်းႁႂ်ႈမၢၼ်ႈတေႁဵတ်းသင်ၵေႃႈ ဢမ်ႇၸၢင်ႈၵူၺ်းၼႃႇ။ မၢၼ်ႈၼႆႉ ပဵၼ်ဢၼ်ၵႂၢင်ပူၵႂၢင်ပႃဝႆႉယူႇၶႃႈၼေႃႈ။ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ၸွမ်းဢဝ်သိူဝ်ႈၼႆႉ ႁူမ်ႇပၼ် UWSA တွၼ်ႈတႃႇတေတူင်ႉၼိုင် ႁႃပၢႆးမၢၵ်ႈမီး ၼင်ႇႁိုဝ်တေပဵၼ်တပ်ႉသိုၵ်းဢၼ်ၵႅၼ်ႇၶႅင် ဝၼ်းမိူဝ်းၼႃႈၼႆႉ။ UWSA ၼႆႉ ဝၼ်းမိူဝ်းၼႃႈမႃးၼႆႉ ၶဝ်တေပဵၼ်တပ်ႉသိုၵ်းဢၼ်ၵႅၼ်ႇၶႅင် တႄႉတႄႉဝႃႈ ၸုမ်းၼိုင်ႈ ၸႂ်ႈႁႃႉၼႆ။ ၼိုင်ႈ ၶိူဝ်းၵူၼ်းၶဝ်ဢေႇ ၶဝ်ၵုမ်းၵမ်ၵူၼ်းၶွင်ၶဝ်လႆႈ၊ ၶဝ်ဢမ်ႇပၼ်ၵူၼ်းၶဝ်ၼႆႉ ပၢႆႈၵႂႃႇတၢင်ႇမိူင်းၼႃႇ၊ ၶဝ်ဢမ်ႇပၼ်ၵူၼ်းၶဝ်ပၢႆႈၵႂႃႇတၢင်ႇမိူင်း။ ဢၼ်ၼႆႉပဵၼ်တီႈဢၼ်ဢဵၼ်ႁႅင်းၶဝ် တေၵႅၼ်ႇၶႅင်မႃး။ သွင်မႃး UWSA ၼႆႉ မီးၼႃႈတီႈပူၵ်းပွင် မီးၼႃႈတီႈပူၵ်းပွင်တူဝ်ၵဝ်ႇလႆႈလွတ်ႈလႅဝ်း။ ဢမ်ႇဝႃႈတေပဵၼ်မိူင်းသၼ်ႇ မိူင်းတူၼ် ပူႇမႃႇၶႅမ် ၼႃးၵွင်းမူး တေႃႇပေႃးထိုင်ႁူၺ်ႈဢေႃႈ ဢၼ်ၸိူဝ်းၼၼ်ႉလႄႈ တိုၼ်းမီးၸုမ်းလႂ်မႃးႁိမ် မႃးယုင်ႈ ဢၼ် UWSA ၶဝ်ႁဵတ်းသၢင်ႈ တင်ႈတႄႇပၢင်သၢင်း မၢၵ်ႇမၢၼ်ႈ ၼႃးၽၢၼ်း မိူင်းပွၵ်ႉ မိူင်းၽႅၼ် တေႃႇပေႃးထိုင်ႁူဝ်ပၢင်ႇ ပၢင်လူင် မိူဝ်ႈလဵဝ်ၼႆႉသမ်ႉ ၶဝ်ႈမႃးထိုင်ထႅင်ႈ တၢင်ႉယၢၼ်း မိူင်းယႆ သီႇပေႃႉ မိူင်းၶိူဝ်း ဢၼ်ၼၼ်ႉ UWSA ၶဝ်ၵေႃႈ ၶဝ်ႈမႃးၵုမ်းၵမ်ထႅင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်း UWSA ၶဝ်ၼႆႉ ဝၼ်းမိူဝ်းၼႃႈမႃးၼႆႉ ၶဝ်တေပဵၼ်တပ်ႉသိုၵ်းဢၼ်ၵႅၼ်ႇၶႅင် ယဝ်ႉၵေႃႈ ၵူႈၸၢဝ်းၶိူဝ်း ၸိူဝ်းဢၼ်ႁႅင်းလဵၵ်ႉ တေတူၵ်းယူႇၽၢႆႇတႂ်ႈၶဝ် ၶဝ်တေလႆႈ ၼိုင်ႈ လႆႈပႃးၵူၼ်း ၵူၼ်းၶိူဝ်းဢၼ်မေႃႁူၺ်းဢဝ်တၢင်ႇၸၢဝ်းၶိူဝ်း ၶဝ်ႈမႃးပဵၼ်ၵူၼ်းတူဝ်ၵဝ်ႇၼၼ်ႉ ၵူၼ်းၶိူဝ်းၼၼ်ႉ တေၵႅၼ်ႇၶႅင်ဢႃႈ။ ၵမ်းၼႆႉ ၶဝ်ႁူၺ်းၶဝ်ႈမႃးလႆႈယဝ်ႉၼႆ ၶဝ်လႆႈတီႈပွင်ငမ်းတူဝ်ၵဝ်ႇၼႆ ၵူႈၵေႃႉၵေႃႉ တီႈၵိူတ်ႇလုၵ်ႈၵိူတ်ႇလၢၼ်မႃးၼၼ်ႉ တိုၼ်းတေလႆႈႁဵတ်းသိုၵ်းဢႃႈၼႃႇ။ ၼႂ်းၼႃႈတီႈဢၼ်ၸဝ်ႈၵဝ်ႇၵုမ်းၵမ်လႆႈ ဢၼ်တပ်ႉသိုၵ်းၸဝ်ႈၵဝ်ႇၵုမ်းၵမ်လႆႈၼၼ်ႉၼႆ ၵူႈၵေႃႉၵေႃႉ တိုၼ်းတေလႆႈႁဵတ်းသိုၵ်း။ ၵမ်းၼႆႉ ပေႃးပဵၼ်ၼၢင်းယိင်းၵေႃႈ မီးပုၼ်ႈၽွၼ်းတေလႆႈႁဵတ်းမေးသိုၵ်း။ ၵမ်းၼႆႉ ပေႃးႁဵတ်းမေးသိုၵ်းၼႆ လုၵ်ႈၶိုၼ်းၵိူတ်ႇမႃးၵေႃႈ ပဵၼ်လုၵ်ႈသိုၵ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉပဵၼ်ၽႅၼ်ၵၢၼ်ဢၼ် UWSA တွၼ်ႈတႃႇတေလႆႈၼႃႈတီႈၵႂၢင်ႈသေဢမ်ႇၵႃးၼႆ လႆႈဢူမ်ဢိုၼ်ပႃး ၸိူဝ်ႉၶိူဝ်းၸၢဝ်းၶိူဝ်း တၢင်ႇၸၢဝ်းၶိူဝ်း။ ဢၼ်ၼႆႉပဵၼ်ၽႅၼ်ၵၢၼ်တီႈဢၼ် UWSA ၶဝ်ႁဵတ်း။ ၵူၼ်းဢၼ် UWSA ၶဝ်ၼႆႉ ၶဝ်မီးဝၢင်းၽႅၼ်ဝႆႉၼႆ ၶဝ်ဢမ်ႇၸႂ်ႈဝၢင်းၽႅၼ်ဝႆႉ ပီၼႃႈပီလိုၼ်းၵူၺ်း၊ ၶဝ်ဝၢင်းၽႅၼ် 10 ပီ 20 ပီလူင်ႈၼႃႈ။ ပေႃးၶဝ်မႃးတူၺ်းၶိုၼ်းၼႆ ဢၼ် UWSA ၶဝ် မီးႁႅင်းမႃးၼႆႉ မီးၼႂ်းဢၼ်ၶဝ်လႆႈႁဵတ်းသၢင်ႈလီလီ ဢၼ်ၶဝ်လႆႈသၢင်ႈဢဵၼ်ႁႅင်းၶဝ်လီလီ ႁႃပၢႆးမၢၵ်ႈမီး လႆႈလီလီၼၼ်ႉၼႆ ၶဝ်မီးၶၢဝ်းယၢမ်း 35 ပီ။ 35 ပီၼၼ်ႉ ယွၼ်ႉပိူဝ်ႈၶဝ်ဢုပ်ႇတူၵ်းလူင်းၵၼ်တင်းသိုၵ်းမၢၼ်ႈသေလႄႈ ၶဝ်ယူႇၵႂႃႇဢမ်ႇလႆႈမီးပၼ်ႁႃတေႃႇမၢၼ်ႈ။ ၵမ်းၼႆႉ ၸၢဝ်းၶိူဝ်း လၢႆလၢႆၸၢဝ်းၶိူဝ်း ၶဝ်ႁဵတ်းၵေႃႉလႆႈ ဢမ်ႇမီးၸုမ်းလႂ်တီႈတေၶဝ်ႈမႃးတိုၵ်းၶဝ်ဢွၼ်တၢင်း လိူဝ်သေဝႃႈ ၶဝ်ၵႂႃႇတိုၵ်းပိူၼ်ႈဢွၼ်တၢင်းလႄႈ ပိူၼ်ႈၶႅၼ်းတီႈၵႅတ်ႇၶႄတူဝ်မၼ်းၼၼ်ႉ။ ၵူၺ်းၵႃႈ ဢၼ်လႆႈတိုၵ်းၵၼ်ၼၼ်ႉၵေႃႈ မၼ်းမီးၸုမ်းလႂ် မၼ်းမီး RCSS မိူဝ်ႈဢွၼ်တၢင်းၶႃႈၼေႃႈ။ ၵူၺ်းၵႃႈ ဝၢႆးလင်မႃး RCSS ၵေႃႈဢမ်ႇလႆႈတိုၵ်းဢႃႈ။ RCSS ၵေႃႈ ယူႇၽႂ်ယူႇမၼ်းၼႆ ဢၼ်လႂ်ၵေႃႈပွင်ႇ ဢၼ်လႂ်ၵေႃႈပွင်ႇဢၼ်ၼႆ။ ၵူၺ်းၵႃႈ ပဵၵ်ႉသမ်ႉဝႃႈ ၵႆႇၼၼ်ႉ ၼွၼ်းလပ်းယူႇၼိူဝ်ၵႂၢၼ်းသေတႃႉ ၵူၺ်းၵႃႈ ၶဵၼ်ၼၼ်ႉ ဢမ်ႇၼွၼ်းလပ်း မၼ်းၵေႃႈငွႆးဝႆႉ တႃႇတေလႆႈၵိၼ်ယိူဝ်ႇၶႃႈၼေႃႈ။ ၼႆ ပေႃးၶႃႈမႃးတူၺ်းတၢင်းၼႃႈၼႆႉၼႆ ဢၼ်တေလူႉသုမ်းၵၢၼ်မိူင်း ဢၼ်တေလူႉသုမ်းပိုၼ်ႉတီႈ ဢၼ်ၼၼ်ႉတေပဵၼ်တႆးပႃးဝႆႉ သုၼ်ႇယႂ်ႇတႄႉတႄႉၶႃႈ။ ယဝ်ႉ ဢဵၼ်ႁႅင်းတႆးၶႃႈၼႆႉ မၼ်းလူတ်းလူင်းၵူႈၽၢႆႇၶႃႈၼေႃႈ။ မၼ်းလူတ်းလူင်းၵူႈၽၢႆႇ။ ၵမ်းၼႆႉ ၵူၼ်းထဝ်ႈၵူၼ်းၵႄႇႁဝ်း ဢမ်ႇၸၢင်ႈတူင်ႉၼိုင်တၢင်းၵၢၼ်မိူင်း၊ ၵူၼ်းၼုမ်ႇၵူၼ်းၵမ်ႇႁဝ်း ဢမ်ႇၸၢင်ႈတူင်ႉၼိုင်တၢင်းၵၢၼ်မိူင်း။ ၵမ်းၼႆႉ လုၵ်ႈဢွၼ်ႇႁဝ်း ယူႇၼႂ်းပိုၼ်ႉတီႈပိူၼ်ႈ ယူႇၸမ်ၸုမ်းလႂ် လႆႈယူႇၸမ်ပိူင်ၸုမ်းၼၼ်ႉ ဢၼ်ၼႆႉႁဵတ်းႁႂ်ႈတႆးႁဝ်းၶႃႈၼႆႉ ဢူၼ်ႈဢွၼ်ႇမႃးၼမ်ၶႃႈ။ ၵမ်းၼႆႉ တႆးႁဝ်းၼႆႉ သမ်ႉဢဝ်တၢင်းတူဝ်လွတ်ႈၵႂႃႇတၢင်းလႂ်လႃႇ သုၼ်ႇယႂ်ႇၼႆႉ ၼိုင်ႈ လွတ်ႈယူႇၼႂ်းမိူင်းၶႄႇမိူင်းထႆး ဢၼ်ၼၼ်ႉၵေႃႈ ပဵၼ်ဢဵၼ်ႁႅင်းဢၼ်တႆးႁဝ်းၶႃႈဢူၼ်ႈဢွၼ်ႇ။ သွင် ပေႃးယူႇၼႂ်းမိူင်းႁဝ်းၶႃႈ ႁဵတ်းၸဝ်ႈသၢင်ႇမုၼ်ၸၢင်း ဢၼ်ၼၼ်ႉၵေႃႈ ဢဵၼ်ႁႅင်းႁဝ်းၶႃႈဢူၼ်ႈဢွၼ်ႇ။ ၵမ်းၼႆႉ ထႅင်ႈတၢင်းၼိုင်ႈ ၼၢင်းယိင်း ပေႃးယူႇၼႂ်းၼႃႈတီႈတၢင်ႇၸၢဝ်းၶိူဝ်းၵုမ်းၵမ် ဢမ်ႇၶႂ်ႈယူႇ ယွၼ်ႉပိူဝ်ႈ ၼၢင်းယိင်းၼႆႉ ပဵၼ်တီႈပဝ်ႉမၢႆတႃ တွၼ်ႈတႃႇၸုမ်းဢၼ်ယိပ်းၵွင်ႈၵၢင်ႇၶဝ် ဢၼ်မီးႁႅင်းၶႂ်ႈလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ပဵၼ်ၼၢင်းယိင်းၵေႃႈ ပေႃးပႆႇၵေႃႉယႂ်ႇ ၵေႃႈၸႂ်ယႂ်ႇၵျွင်းမုၼ်ၸဝ်ႈ ၵျွင်းၼၢႆးၶၢဝ်ၼၼ်ႉၶႃႈၼေႃႈ။ လႆႈယူႇၸွမ်း ပိုင်ႈဢိင်သႃႇသၼႃႇ ၵႂႃႇႁဵတ်းၼၢႆးၶၢဝ် မီးၼမ်တႄႉတႄႉ မိူဝ်ႈလဵဝ်တႆးႁဝ်းၶႃႈၼေႃႈ။ ၼႂ်းသၢမ်သဵၼ်ႈတၢင်း ၵမ်းၼႆႉ ပေႃးဝႃႈ ဢမ်ႇၵႂႃႇႁဵတ်းမုၼ်ၸဝ်ႈ ဢမ်ႇၵႂႃႇႁဵတ်းၸဝ်ႈသၢင်ႇ ဢမ်ႇၵႂႃႇႁဵတ်းၼၢႆးၶၢဝ် ပေႃးဢႃႇယုမၼ်းယႂ်ႇမႃးတၢၼ်ႇတၢၼ်ႇ ၶဝ်ႈမိူင်းၶႄႇ ၶဝ်ႈမိူင်းထႆး ၵမ်းၼႆႉ ပေႃးဢမ်ႇၶဝ်ႈမိူင်းၶႄႇ ၶဝ်ႈမိူင်းထႆး ၵႂႃႇႁဵတ်းသိုၵ်း ၼႃႇ ဢၼ်ၵႂႃႇႁဵတ်းသိုၵ်းၼႆႉ ယူႇၼႂ်းပျီႇတူႉၸိတ်ႉ ယူႇၼႂ်းၶူဝ်းၶဵဝ် ယူႇၼႂ်းၶူဝ်းလၢႆး လိူဝ်ၼၼ်ႉၵေႃႈ ၸုမ်းလႂ်မႃးၵုမ်းၵမ်ၵေႃႈ လႆႈယူႇၸွမ်းၸုမ်းၼၼ်ႉၵႂႃႇ။ ဢၼ်ၼၼ်ႉ ဢဵၼ်ႁႅင်းၵူၼ်းၼုမ်ႇႁဝ်းၶႃႈ ဢူၼ်ႈဢွၼ်ႇၵႂႃႇထႅင်ႈတီႈၼႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ တႃႇတႆးႁဝ်းတေၶိုၼ်းမီးႁႅင်းၶိုၼ်းၼၼ်ႉ တႆးတေလႆႈပိုင်ႈဢိင်ၽႂ်လႃႇၼႆ ႁဝ်းတေလႆႈပိုင်ႈဢိင်တူဝ်ၵဝ်ႇ။ ၵမ်းၼႆႉ တႃႇတေပိုင်ႈဢိင်တူဝ်ၵဝ်ႇၼၼ်ႉ တပ်ႉသိုၵ်းႁဝ်းသမ်ႉ မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆးသမ်ႉ ပဵၼ်ၵေႃႉၵဵပ်းသိုၵ်းမႃးၼမ်ၼမ်။ ၵူၺ်းၵႃႈ ဢၼ်ပႃႇတီႇမႂ်ႇသုင်ၸိုင်ႈတႆး မီးသိုၵ်းၼမ်ၼမ်ၼၼ်ႉ ဢမ်ႇၸႂ်ႈလႆႈၼႃႈတီႈ တွၼ်ႈတႃႇတေတႆးလႆႈလွတ်ႈလႅဝ်းထၢင်ႇႁၢင်ႈ။ မၼ်းပဵၼ်တွၼ်ႈတႃႇပၢႆးမၢၵ်ႈမီး ၼႃႇ။ မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆး လႆႈသိုၵ်းမႃးၼမ်ၼမ်ၼႆႉ မၼ်းၵေႃႈၵုမ်းၵမ်လႆႈ လၢႆဢိူင်ႇလၢႆဝၢၼ်ႈလၢႆဝဵင်း။ ၵူၺ်းၵႃႈ ဢၼ်ၵုမ်းၵမ်လႆႈတဵမ်တဵမ်ၼၼ်ႉ မီးသေဝဵင်း။ မၼ်းဢဝ်ပိူၼ်ႈမႃးယူႇတၢင်းၼႂ်း၊ ပေႃးဢဝ်ပိူၼ်ႈမႃးယူႇတၢင်းၼႂ်း ပေႃးၼႆၸိုင် မၼ်းဢဝ်သိုၵ်းၵႂႃႇၼမ်ၼမ်ၵေႃႈ ပဵၼ်ဢဵၼ်ႁႅင်းပိူၼ်ႈၼမ်ၼမ်ၵူၺ်း။ ၵမ်းၼႆႉ မၼ်းယွမ်းထွတ်ႇသိူဝ်ႈပၼ်ပိူၼ်ႈသႂ်ႇ။ ပေႃးပိူၼ်ႈမႃးယူႇတၢင်းၼႂ်းႁဝ်းၼႆႉ ပေႃးပိူၼ်ႈလူဝ်ႇတိုၵ်းတႆး ပိူၼ်ႈၵေႃႈသႂ်ႇသိူဝ်ႈၶူဝ်းၶဵဝ် မိူၼ်ၼင်ႇတႆးတေႃႇတႆး တႆးတိုၵ်းၵၼ်။ ၵမ်းၼႆႉ ပေႃးလူဝ်ႇ ႁၢင်ႈႁႅၼ်းတပ်ႉသိုၵ်းတူဝ်ၵဝ်ႇ ၼႄၽၢင်ႁၢင်ႈသိုၵ်းၸဝ်ႈၵဝ်ႇမႃး တႃႇတေလွၵ်ႇပိူၼ်ႈ တႃႇတေဢဝ်ဢႃႇၼႃႇသေ ၼႄႁႅင်း ၵေႃႈတေၸႂ်ႉသိူဝ်ႈၶူဝ်းတူဝ်ၵဝ်ႇသေၶိုၼ်ႈမႃး။ ၵမ်းၼႆႉ ပေႃးလူဝ်ႇဢွၵ်ႇတႃႈဢွၵ်ႇတၢင်းမႃးၼႆႉ ၵေႃႈသႂ်ႇသိူဝ်ႈၶူဝ်းပႃႇတီႇမႂ်ႇသုင်ၸိုင်ႈတႆးသေၵႂႃႇ။ ဢၼ်ၼႆႉ မၼ်းပဵၼ်ပၼ်ႁႃတီႈဝႃႈ တႆးႁဝ်းသုမ်းယုတ်ႉထသၢတ်ႈတၢင်းၵၢၼ်သိုၵ်း လႄႈ သုမ်းယုတ်ႉထသၢတ်ႈတၢင်းၵၢၼ်မိူင်း ၵၢၼ်ၽႄၸိူဝ်ႉၶိူဝ်း ဝႃႈၼၼ် တႆးႁဝ်းၶႃႈ လႆႈထူပ်းတၢင်းယၢပ်ႇၵႂႃႇတီႈၼႆႈ။ ၵမ်းၼႆႉ တေႁဵတ်းႁိုဝ်ၵႄႈလႃႇၼႆ တႃႇတေၵႄႈၼၼ်ႉ ယၢပ်ႇဝႃႈ ယွၼ်ႉပိူဝ်ႈတႆးႁဝ်းၶႃႈ သုၼ်ႇယႂ်ႇႁဝ်းၵေႃႈ ဢမ်ႇႁူႉၵၢၼ်မိူင်းတႄႉတႄႉၼေႃႈ။ ၵမ်ႈၼမ်ၼႆႉ ဢမ်ႇသူၼ်ၸႂ်ၵၢၼ်မိူင်းႁဝ်း။ ပေႃးဢမ်ႇသူၼ်ၸႂ်ၵၢၼ်မိူင်းႁဝ်းၼႆ ၶဝ်ႈယူႇၼႂ်းၶူဝ်းၶဵဝ်ၵေႃႈ ဢမ်ႇႁူႉဝႃႈ မၼ်းႁဵတ်းတွၼ်ႈတႃႇၽႂ်။ မၼ်းတေလႆႈလၢတ်ႈဝႃႈ ႁဵတ်းတႃႇၽူႈၼမ်းမၼ်းၼႃႇ၊ ၽူႈၼမ်းမႃးသင်ႇမႃး ႁဝ်းႁဵတ်းၸိူင်ႉၼႆဢႃႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈဢဵၼ်ႁႅင်းတႆးႁဝ်းၶႃႈ ဢူၼ်ႈဢွၼ်ႇ။ ၵမ်းၼႆႉ ပေႃးမိူၼ်ၸိူင်ႉၼင်ႇ ၶူဝ်းလၢႆးၼႆႉၵေႃႈ ၼႃႈတီႈၶူဝ်းလၢႆးၵေႃႈ ဢမ်ႇၸၢင်ႈၶႂၢၵ်ႈ။ ပေႃးၶႂၢၵ်ႈမႃးဢိတ်းဢွၼ်ႇၵေႃႈ ယဵပ်ႇၺႃးႁူဝ်ၼဵပ်ႉတိၼ်ပိူၼ်ႈၼေႃႈ။ ပေႃးၶႂၢၵ်ႈၼႃႈတီႈမႃးဢိတ်းဢွၼ်ႇၵေႃႈ ယဵပ်ႇၺႃးႁူဝ်ၼဵပ်ႉတိၼ်ပိူၼ်ႈၼေႃႈ။ ပေႃးယဵပ်ႇၺႃးႁူဝ်ၼဵပ်ႉတိၼ်ပိူၼ်ႈၵေႃႈ လႆႈယိုဝ်းၵၼ်မႃး။ ၼင်ႇႁိုဝ်တေဢမ်ႇလႆႈယိုဝ်းၼၼ်ႉ ၵႃႈလႆႈထိုင်လႃႇၼႆ ၵႃႈလႆႈဢူၼ်းဝႆႉၵွၼ်ႇ၊ ၵႃႈလႆႈဢဝ်လွၵ်းလၢႆးဢုပ်ႇဢူဝ်းဝႆႉၵွၼ်ႇ၊ ၸၼ်ၶၢဝ်းယၢမ်းဝႆႉၵွၼ်ႇ၊ ၵႃႈလႆႈၵွၼ်ႇ ၼႅဝ်းတၢင်းဢၼ်ၼႆႉၵေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉတႄႉ မၼ်းပဵၼ်တိုဝ်ႉတၢင်း ဢၼ်တီႈတႆးႁဝ်းၶႃႈ ဢၼႃႇၵၢတ်ႈ လုၵ်ႈလၢၼ်တႆးႁဝ်း ဝႃႈၼၼ် မၼ်းတေဢေႇလူင်းၵႂႃႇတႄႉတႄႉ၊ မၼ်းတေထူပ်းတၢင်းယၢပ်ႇၵႂႃႇတႄႉတႄႉ။ ဢွၼ်ၵၼ်ၶႆႈၸႂ်ဝူၼ်ႉတူၺ်းၶႃႈၼေႃႈ။ ပီႈၼွင်ႉၶဝ် ဝူၼ်ႉတူၺ်းလီလီ။ မိူၼ်ၸိူင်ႉၼင်ႇ တပ်ႉသိုၵ်း MNDAA ၵူဝ်းၵၢင်ႉၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ၶၢဝ်းယၢမ်းမိူဝ်ႈလဵဝ်ၼႆႉ ႁဵတ်းၵေႃႉပႅတ်ႈယဝ်ႉ၊ ပဵၼ်ဢူၺ်းလီၵၼ်၊ ပဵၼ်ဢူၺ်းလီတၢင်းၵၢၼ်မိူင်း ဢမ်ႇၸႂ်ႈၶႃႈ၊ မၼ်းပဵၼ်ဢူၺ်းလီၵၼ်တၢင်းၵၢၼ်ပၢႆးမၢၵ်ႈမီးၵူၺ်း။ သင်ဝႃႈလူဝ်ႇတိုၵ်းမၢၼ်ႈမႃးၼႆ ၶႃသွင်ၸုမ်းၼႆႉ ၶႃတေဢမ်ႇၸွႆႈၵၼ်။ ၵူၺ်းၵႃႈ သင်ၸိူဝ်ႉဝႃႈ လူဝ်ႇတိုၵ်းၶိူဝ်း ၸၢဝ်းၶိူဝ်း ၼႂ်းမိူင်းတႆး ဢမ်ႇဝႃႈၶိူဝ်းလႂ်သေဢမ်ႇဝႃႈသေ ၶိူဝ်းၶိုၼ်ႈမႃးမီးပၢင်တိုၵ်းၼၼ်ႉၼႆ ၶဝ်တေၸၢင်ႈႁူမ်ႈၵၼ်လႆႈ။ ဢၼ်ပႃႇတီႇမႂ်ႇသုင်ၸိုင်ႈတႆး ႁဵတ်းယူႇၼႂ်းၶၢဝ်းယၢမ်းမိူဝ်ႈလဵဝ် မၼ်းပဵၼ်တွၼ်ႈတႃႇသိုဝ်ႈပၼ်သဵၼ်ႈတၢင်းပိူၼ်ႈ ႁႂ်ႈလႆႈပိူၼ်ႈၵႂႃႇငၢႆႈပႆလူမ်ၵူၺ်း။ ထႅင်ႈတၢင်းၼိုင်ႈ ၵႂႃႇၵွင်ႉမိုဝ်းတပ်ႉသိုၵ်းၶၢင် တွၼ်ႈတႃႇသင်ၶႃႈ၊ တွၼ်ႈတႃႇသိုၵ်းၶၢင်ၵေႃႈ တေလႆႈယူႇၼႂ်းမိူင်းတႆးပွတ်းႁွင်ႇ၊ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ တွၼ်ႈတႃႇတေယူႇလႆႈၼႂ်းမိူင်းတႆးပွတ်းႁွင်ႇ ၵေႃႈၵွင်ႉမိုဝ်းၵၼ်ဝႆႉ မွၵ်ႈၵႃႈၼၼ်ႉၵူၺ်း။ တွၼ်ႈတႃႇႁဵတ်းႁႂ်ႈသိုၵ်းၶၢင်မီးဢဵၼ်ႁႅင်းမႃးတိုဝ်းလိူဝ်ၵဝ်ႇထႅင်ႈ။ ဢၼ်ၼၼ်ႉၵေႃႈ ပဵၼ်ငဝ်းလၢႆးတီႈဢၼ်တီႈ ပႃႇတီႇမႂ်ႇသုင်ၸိုင်ႈတႆးၶဝ် ႁဵတ်းသၢင်ႈယူႇၼႂ်းၶၢဝ်းယၢမ်းမိူဝ်ႈလဵဝ်။ ၵမ်းၼႆႉ မိူၼ်ၸိူင်ႉၼင်ႇ ပျီႇတူႉၸိတ်ႉ ၵူႈၸုမ်းၸုမ်း ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ႁဵတ်းၵေႃႉၵူႈၸုမ်း၊ ဢမ်ႇမီးၸုမ်းလႂ် တီႈပဵၼ်ၽေးတေႃႇပႃႇတီႇမႂ်ႇသုင်ၸိုင်ႈတႆး။ ၵေႃႈ ၵူႈၵေႃႉၵေႃႈ ပဵၼ်ၵူႈၸုမ်းၸုမ်းၵေႃႈ ပဵၼ်ဢူၺ်းလီမၼ်း ယွၼ်ႉပိူဝ်ႈ ပျီႇတူႉၸိတ်ႉၵူႈၸုမ်းၵေႃႈ မၼ်းပဵၼ်ပျီႇတုၸိတ်ႉ ဢၼ်ႁဵတ်းပၢႆးမၢၵ်ႈမီးသုၼ်ႇယႂ်ႇ ႁဵတ်းၵေႃႉၵၼ်ၵႂႃႇလႆႈ။ ၵမ်းၼႆႉ မိူၼ်ၸိူင်ႉၼင်ႇ TNLA တင်း ပႃႇတီႇမႂ်ႇသုင်ၸိုင်ႈတႆးၼႆႉ ၶဝ်ပိုတ်ႇၶၢတ်ႇၵၼ်ႁႃႉ ဢမ်ႇၸႂ်ႈၼေႃႈ။ ၶဝ်ၵေႃႈ တင်းႁဵတ်းၵေႃႉၵၼ်ယူႇ ၼႂ်းတၢင်းၵၢၼ်ပၢႆးမၢၵ်ႈမီး တိုၵ်ႉႁဵတ်းၵေႃႉၵၼ်ယူႇ။ ၵူၺ်းၵႃႈ ပေႃးဝႃႈ တၢင်းၵၢၼ်သိုၵ်းမႃးၼႆ တၢင်ႇၽၢႆႇတၢင်ႇယူႇ ပေႃးဝႃႈ လူဝ်ႇတိုၵ်းမၢၼ်ႈ တိုၵ်းၽၢႆႇတိုၵ်းမၼ်း၊ ၵူၺ်းၵႃႈ ပေႃးလူဝ်ႇတိုၵ်း တၢင်ႇၸုမ်းတၢင်ႇမူႇ တၢင်ႇၸုမ်းတၢင်ႇၶိူဝ်း ၼႂ်းၸၢဝ်းၶိူဝ်းၼင်ႇၵၼ် ၵေႃႈတေႁူမ်ႈၵၼ် မၢင်ပိုၼ်ႉတီႈသေတိုၵ်း ဢၼ်ၼၼ်ႉၵေႃႈပဵၼ်လႆႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ပေႃးႁဝ်းၶႃႈမႃးတူၺ်းၼႆ ၵၢၼ်မိူင်းတႆးတၢင်းၼႃႈၼၼ်ႉ ဢမ်ႇမီးတၢင်းမုင်ႈမွင်းသင် တွၼ်ႈတႃႇတႆးႁဝ်းၶႃႈ။ လိူဝ်သေဝႃႈ ၵူၼ်းလူင်ႁဝ်း ႁူႉႁၼ်ငဝ်းလၢႆးဢၼ်ၼႆႉသေလႄႈ ႁူမ်ႈႁွမ်းၵၼ်ၼေႃႈ။ ၸိုဝ်ႈဝႃႈ လမ်ၼမ်ႉယၵ်ႉမိုဝ်းၶႃႈၼႃႇ၊ လမ်ၼမ်ႉယၵ်ႉမိုဝ်းၼႆႉ မိုဝ်းပေႃးပူၺ်ႇ မိုဝ်းပေႃးလၢၼ်ဢဝ်ဢႃႈ။ တႆးႁဝ်းၶႃႈၼႆႉ ႁဵတ်းမႃးၶိုၼ်းၼႃႇယဝ်ႉၼႃႇ။ ႁဵတ်းၸိူင်ႉၼင်ႇ ၼမ်ႉလၼ်ႈတႆးၽိူင်း ဢမ်ႇၼၼ်ၵေႃႈ ႁဵတ်းမႃးၶိုၼ်းၼႃႇယဝ်ႉၼႃႇ။ ၵူၺ်းၵႃႈ ပေႃးဢမ်ႇႁတ်းပိုၼ်ၽၢဝ်ႇဝႃႈ ပဵၼ်ၼမ်ႉလိုင်ႈသဵင်လဵဝ်ၼႆ ဝၼ်းတၢင်းၼႃႈၼႆႉ ၶူဝ်းၶွင်တႂ်ႈလိၼ် ၼိူဝ်လိၼ် ၼႂ်းၼမ်ႉၶွင်တႆးၼႆႉ တေဢမ်ႇလိူဝ်သင် တွၼ်ႈတႃႇၸၢဝ်းၶိူဝ်းတႆး။ မၼ်းတေပဵၼ်ဢဵၼ်ႁႅင်းလူင် တွၼ်ႈတႃႇၶႄႇၶဝ် တွၼ်ႈတႃႇရတ်ႉသျႃးၶဝ် ယဝ်ႉၵေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် ဢၼ်ပိူၼ်ႈလႆႈၵိၼ်ၸွမ်းၶႄႇၼႆႉ လႆႈၵိၼ်ၸွမ်းရတ်ႉသျႃးၼႆႉ ၵူၼ်းၸိူဝ်းၼႆႉၵေႃႈ ၶဝ်တေၵေႃႈလႆႈသၢင်ႈဢဵၼ်ႁႅင်းၶဝ်ၶိုၼ်ႈမႃး။ တႄႇဝႃႈ ပၼ်ႁႃၵၢၼ်မိူင်း ၵၢၼ်သိုၵ်းပၢင်တိုၵ်းၵၼ် ၼႂ်းမိူင်းႁဝ်းၶႃႈၼၼ်ႉ ပဵၼ်ႁိုဝ်မႃးၵေႃႈ တိုၼ်းတေဢမ်ႇယဝ်ႉလူင်းလႆႈ။ ၼႂ်းၸူဝ်ႈၸၢတ်ႈပၢၼ်ႁဝ်းၶႃႈၼႆႉ တိုၼ်းတေဢမ်ႇလႆႈႁၼ် ဢၼ်တီႈမၼ်းၵတ်းယဵၼ်တႄႉတႄႉ။ မၼ်းတေၵတ်းယဵၼ်ၵႂႃႇ မၢင်ပိုၼ်ႉတီႈ ပေႃးဝႃႈမၼ်းဢုပ်ႇၵၼ်လႆႈ တူၵ်းလူင်းၵၼ်လႆႈ တၢင်းၵၢၼ်ပၢႆးမၢၵ်ႈမီး မၼ်းၵေႃႈတေၵတ်းယဵၼ်ၵႂႃႇ။ ပေႃးဝႃႈ ပၢႆးမၢၵ်ႈမီးပိုၼ်ႉတီႈၼၼ်ႉ သဵင်ႈယဝ်ႉ ထႅင်ႈၸုမ်းၼိုင်ႈ လူဝ်ႇၶႂၢၵ်ႈဢဝ်ၼႃႈတီႈထႅင်ႈတီႈ ထႅင်ႈၸုမ်းၼိုင်ႈ ဢမ်ႇၶႂ်ႈပၼ် မိူဝ်ႈၼၼ်ႉၵေႃႈ တေလုၵ်ႉၶိုၼ်ႈယိပ်းၵွင်ႈၵၢင်ႇ ၶိုၼ်းယိုဝ်းၵၼ်။ ပေႃးယိုဝ်းၵၼ်မႃးၼႆ ပေႃးၸုမ်းလႂ်ႁႅင်းဢူၼ်ႈႁႅင်းဢွၼ်ႇ တေၵႂႃႇပိုင်ႈၽူႈၶဵၼ်ၼႆ ၶိုၼ်းၶဝ်ႈမႃးမၢင်ႇ မၼ်းတေပဵၼ်ၸိူင်ႉၼႆတီႈၶႃႈ။ တႄႇဝႃႈ မိူင်းႁဝ်းၶႃႈၼၼ်ႉၼႆႉ ပေႃးႁဝ်းတူၺ်းလႆႈ မိူင်းႁဝ်းတႆးႁဝ်းၼႆႉ မၼ်းမိူၼ်ၼင်ႇၵတ်းယဵၼ်ၵႂႃႇ မိူၼ်ၼင်ႇႁၢင်ႈယဵၼ်ၵႂႃႇၼႃႇၶႃႈၼေႃႈ။ ဢမ်ႇမိူၼ်ၼင်ႇယႃႈၶႆႇၶဝ် ဢမ်ႇမိူၼ်ၼင်ႇယၢင်းၽိူၵ်ႇယၢင်းလႅင်ၶဝ် ဢမ်ႇလႆႈတိုၵ်းၵၼ်တႄႉတႄႉဝႃႈ။ ပေႃးတူၺ်းလႆႈ မၼ်းမိူၼ် မၼ်းပဵၼ်ပၢင်တိုၵ်းဢၼ်ယဵၼ်ၵႂႃႇၼေႃႈ။ ၵူၺ်းၵႃႈ မၼ်းပဵၼ်ပၢင်တိုၵ်းယဵၼ်ၶႃႈၼေႃႈ။ မၼ်းပဵၼ်သိုၵ်းယဵၼ်။ သိုၵ်းယဵၼ်ၼႆႉ လီၵူဝ်လိူဝ်သေ ယိုဝ်းၵွင်ႈၵၢင်ႇၼႃႇၼေႃႈ။ သိုၵ်းယဵၼ်ၼႆႉ မၼ်းပဵၼ်ၶၢဝ်းယၢမ်းႁွမ်ႁႅင်း ႁင်းၽႂ်ႁင်းမၼ်းၵူၺ်း။ ပေႃးဝႃႈမၼ်းတေႃႇသူႈၵၼ်ၶိုၼ်ႈမႃးမိူဝ်ႈလႂ်ၼႆ တၢင်ႇၽၢႆႇတၢင်ႇမီးႁႅင်းသေ မၢင်ႇၵၼ်ၼႆ ဢၼ်ၼၼ်ႉတေယဵၼ်းပဵၼ်ပၢင်တိုၵ်းၵၼ်ယႂ်ႇလူင်ၼႃႇ။ ဢၼ်ၼၼ်ႉ မိူင်းတႆးႁဝ်းၶႃႈ တၢင်းၼႃႈမၼ်းတေၵိူတ်ႇၶိုၼ်ႈၵၼ်ၼေႃႈ။ မိူဝ်ႈလဵဝ်ၼၼ်ႉတႄႉ မၼ်းပဵၼ်တိုၵ်ႉပဵၼ်ၽွင်းၶၢဝ်းယၢမ်းတီႈဝႃႈ ပေႃးၵဝ်လႆႈၼႃႈတီႈၼမ် ၵဝ်ၵေႃႈလႆႈၵဵပ်းၶွၼ်ႇၼမ်၊ ပေႃးၵဝ်လႆႈၼႃႈတီႈၼမ် ၵဝ်ၵေႃႈလႆႈၵဵပ်းသိုၵ်းၼမ်၊ ပေႃးၵဝ်လႆႈၼႃႈတီႈၼမ် ၵဝ်ၵေႃႈဢဝ်ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉလႆႈၼမ်။ မၼ်းပဵၼ်တိုဝ်ႉတၢင်းဢၼ်ၼၼ်ႉၼႆ မိူဝ်ႈလဵဝ်ၼႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ၵူႈၽၢႆႇၽၢႆႇ ၵူႈၸုမ်းၸုမ်းၵေႃႈ ႁၢင်ႈႁႅၼ်းဢဵၼ်ႁႅင်းၸဝ်ႈၵဝ်ႇ မွၵ်ႈၵႃႈၼၼ်ႉၼႆၶႃႈ။ ယွၼ်ႉပိူဝ်ႈၸိူင်ႉၼႆ ၼင်ႇဝႃႈတၢင်းၼႃႈၼႆႉၼႆ မိူဝ်ႈလဵဝ်ၼႆႉ ပေႃးမႃးတူၺ်း ဢၼ်သဵၼ်ႈတၢင်းသိုၵ်းၶွင် UWSA ၼႆႉ သဵၼ်ႈတၢင်းသိုၵ်းၶဝ်ၼႆႉ ပေႃးဝႃႈမိူဝ်ႈပၢၼ်ၵူႈပွၵ်ႈတႄႉ ပေႃးဝႃႈမိူင်းတႆးပွတ်းႁွင်ႇ တေႃႇပေႃးထိုင်ပွတ်းၸၢၼ်း မိူၼ်ၸိူင်ႉဝႃႈ လုၵ်ႉတႄႇၵေးသီးမႃးၶႃႈဝႃႈၼေႃႈ၊ လုၵ်ႉတႄႇၵေးသီးမႃး မိူင်းၵိုင် လၢႆးၶႃႈ မိူင်းၼွင် ၵေးသီး ယဝ်ႉၵေႃႈ တေႃႇပေႃးထိုင် တၢင်းပၢင်လူင် လွႆလႅမ် တုင်ႉပူင်း မိူင်းပွၼ် သီႇသႅင်ႇ မိူဝ်ႈၵူႈပွၵ်ႈၼႆႉ ၶဝ်ၸိူဝ်းၼႆႉ မိူဝ်ႈၵူႈပွၵ်ႈ ပုၼ်ႈတႄႉ မိူဝ်ႈပၢၼ်ၼၼ်ႉၼႆႉ ၶဝ်တေမႃးတူင်ႉၼိုင်ဢိၵ်ႇၵမ်းၼႃႇ။ ဝၢႆးလင်မႃးၵေႃႈ ၶဝ်ၶိုၼ်းမိူဝ်းၵႂႃႇ ယဵၼ်ၵႂႃႇ ၶၢဝ်းတၢင်းမွၵ်ႈ 20 ပီပၢႆၶႃႈၼေႃႈ၊ ယဵၼ်ၵႂႃႇ မွၵ်ႈ 20 ပီပၢႆၼႃႇ ယဵၼ်ၵႂႃႇ။ ၵူၺ်းၵႃႈ ပွၵ်ႈၶိုၼ်းၼႆႉ ပွၵ်ႈဝၼ်းမိူဝ်ႈၼႆႉၼႆႉ ဢၼ်သဵၼ်ႈတၢင်း ဢၼ်တပ်ႉသိုၵ်း UWSA ၶဝ်ပႆမိူဝ်ႈလဵဝ်ၼႆႉၼႆႉ ပေႃးဝႃႈ မိူင်းၼွင် မိူင်းသူႈ ၵေးသီး မိူင်းၵိုင် လၢႆးၶႃႈ လွၵ်ႉၸွၵ်ႇ မိူင်းပဵင်း လူင်းမႃး ပၢင်လူင် သၼဵၼ်းၼႆႉၶႃႈၼေႃႈ။ ယဝ်ႉၵေႃႈ တေၶိုၼ်းထူဝ်းမႃးထႅင်ႈ ပွတ်းသၢႆလွႆလႅမ် ယဝ်ႉၵေႃႈ ႁူဝ်ပူင်း ဢၼ်ၸိူဝ်းၼၼ်ႉၼႃႇ UWSA ၶဝ်ထူဝ်းယၢင်ႈသိုၵ်းၶဝ်ဝႆႉ။ ၵူၺ်းၵႃႈ မၢင်ပိုၼ်ႉတီႈၼႆႉ ၶဝ်တေဢမ်ႇလႆႈသႂ်ႇသိူဝ်ႈၶူဝ်း UWSA၊ ၶဝ်တေသႂ်ႇသိူဝ်ႈၶူဝ်း ပႃႇတီႇမႂ်ႇသုင်ၸိုင်ႈတႆး ႁႂ်ႈယူႇဝႆႉ။ ဢၼ်ၼၼ်ႉပဵၼ်လွၵ်းလၢႆးၽႅၼ်ၵၢၼ် ဢၼ်တီႈဝႃႈ လၵ်းလႅမ်တီႈသုတ်းၶႃႈၼႃႇ၊ ပဵၼ်လွၵ်းလၢႆးလၵ်းလႅမ်တီႈဝႃႈ ၶဝ်ႈၵေႃႈ ႁဝ်းၶိုၼ်းဢဝ်ၶဝ်ႈ ၼႂ်းၵူၼ်းမိူင်းၵိၼ်။ ၵမ်းၼႆႉ ပေႃးတိုၵ်းၵၼ်မႃး ဢဝ်ၵူၼ်းသိုၵ်း ပႃႇတီႇမႂ်ႇသုင်ၸိုင်ႈတႆး ဢွၵ်ႇၼႃႈ ၶဝ်ယူႇတၢင်းလင်။ ၵမ်းၼႆႉ ပေႃးပဵၼ်ပၢႆးမၢၵ်ႈမီးမႃး ၶဝ်တေႃႉမိူဝ်း ၼႂ်းပိုၼ်ႉတီႈၶဝ်။ ဢၼ်ၼၼ်ႉ UWSA ႁဵတ်းၼႆႉ သိုၵ်းၼႆႉ ၽႅၼ်ၵၢၼ် UWSA ၼႆႉ လႆႈဝႃႈ လႅတ်းလိူဝ်လၢႆမူႇလၢႆၸုမ်းၶႃႈၼေႃႈ။ ၶဝ် UWSA ၶဝ်ၼႆႉ ပေႃးတူၺ်းၶဝ်ၼႆႉ ပေႃးတူၺ်းၼႆႉ မိူၼ်ၼင်ႇၶဝ်ႁူမ်ႈၵၼ်တင်းမၢၼ်ႈ၊ ၵူၺ်းၵႃႈ ၼႂ်းပိုၼ်ႉတီႈ တီႈၶဝ်ၵုမ်းၵမ်ၼၼ်ႉ ၶဝ်ဢမ်ႇပၼ်မၢၼ်ႈမႃး ၶဝ်ႈမႃးၵဝ်းၼႃႇ။ ဢၼ်ၼၼ်ႉ UWSA ၶဝ်ႁဵတ်းလႆႈ။ ၵမ်းၼႆႉ ထႅင်ႈတၢင်းၼိုင်ႈ ဢၼ် UWSA ၶဝ်ႁဵတ်းလႆႈလီၼႆႉ မိူၼ်ၸိူင်ႉၼင်ႇ ဢဝ်သိူဝ်ႈၶူဝ်းတႆးသေ ၶိုၼ်းသႂ်ႇ ထူဝ်းႁႅင်းသိုၵ်း။ ပေႃးပိူၼ်ႈတူၺ်းလႆႈ မိူၼ်တင်းဝႃႈ သိုၵ်းတႆးၼႆႉ ႁႅင်းယႂ်ႇဝႆႉဢေႃႈ။ ၵူၺ်းၵႃႈ မၼ်းပဵၼ်ၽိုင်ႈလွၵ်ႇၼူၵ်ႉဝႆႉ။ မၼ်းႁႅင်းယႂ်ႇ တွၼ်ႈတႃႇပႂ်ႉလွၵ်ႇတႆးၵူၺ်း၊ ၵူၺ်းၵႃႈ မၼ်းႁႅင်းယႂ်ႇ တွၼ်ႈတႃႇတေမၢင်ႇႁူႉၶဵၼ်လႆႈ ဢၼ်တႆးႁဝ်းပဵၼ်ၼၼ်ႉ။ ပေႃးဢမ်ႇႁူႉလႆႈဝႃႈ သိုၵ်းတႆးၼႆႉ ၼမ်ၼႃႇလူင် ၼႄၽၢင်သိုၵ်း မၼ်းပဵၼ် UWSA ၶဝ်မႃးသႂ်ႇသိူဝ်ႈၶူဝ်းသိုၵ်း ပႃႇတီႇမႂ်ႇသုင်ၸိုင်ႈတႆးသေ ၶႂ်ႈဝႃႈ 50 တေႃႇ 50 ၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ဢၼ်ၼၼ်ႉပဵၼ်ဢၼ်တီႈၽႅၼ်ၵၢၼ်လၵ်းလႅမ် ပေႃးဢဝ်တၢင်းၵၢၼ်သိုၵ်းဝႃႈလႆႈဝႃႈ လၵ်းလႅမ်တႄႉတႄႉ။ ၵမ်းၼႆႉ ပေႃးတၢင်းၵၢၼ်သိုၵ်းဝႃႈ ပေႃးတူၺ်းယူႇၼႂ်းတႆးသေ တူၺ်းလႄႈ ပႃႇတီႇမႂ်ႇသုင်ၸိုင်ႈတႆးၶဝ် ပဵၼ်ဝႆႉယူႇၼၼ်ႉၼႆႉ မၼ်းပဵၼ်သိုၵ်းဢၼ်ၶၢႆၵိၼ်ၵုင်ႇသိၵ်ႉၶႃႇ တပ်ႉသိုၵ်းၸဝ်ႈၵဝ်ႇ။ လိူဝ်ၼၼ်ႉၵေႃႈ ဢဝ်ၸိုဝ်ႈတႆးၼႆႉဢွၵ်ႇ သမ်ႉႁဵတ်းၵၢၼ်ပၼ်ပိူၼ်ႈ။ ဢၼ်ၼႆႉလႄႈဝႃႈ ပႃႇတီႇမႂ်ႇသုင်ၸိုင်ႈတႆး ပေႃးတၢင်းၵၢၼ်သိုၵ်း ၼႂ်းမိူင်းၵူၼ်းလူင်ၼႆႉ ဢမ်ႇမီးမိူင်းလႂ်ႁဵတ်း လိူဝ်သေပႃႇတီႇမႂ်ႇသုင်ၸိုင်ႈတႆး ႁဵတ်းယူႇၼႂ်းၶၢဝ်းယၢမ်းလဵဝ်။ ဢၼ်ၼႆႉလႄႈဝႃႈ ယႃႉသိၵ်ႉၶႃႇတပ်ႉသိုၵ်းတႆးတႄႉတႄႉ ၼေႃႈ၊ ယႃႉသိၵ်ႉၶႃႇတပ်ႉသိုၵ်းတႆး ပၼ်ပိူၼ်ႈသႂ်ႇသိူဝ်ႈၶူဝ်းသေ ႁဵတ်းၵၢၼ်ပိူၼ်ႈ။ ၵမ်းၼႆႉ ၵူၼ်းတႆးႁဝ်း ဢၼ်ႁဵတ်းသိုၵ်းၵေႃႈ ၵေႃႈသႂ်ႇသိူဝ်ႈၶူဝ်းတႆး ပဵၼ်ၸိူဝ်ႉၶိူဝ်းတႆးၵေႃႈႁဵတ်းၵေႃႈ သမ်ႉၵႂႃႇႁဵတ်းၵၢၼ်ပၼ်ပိူၼ်ႈ။ ဢၼ်ၼႆႉတႄႉ ႁဝ်းသုမ်းတဵမ်တဵမ်ၼႃႇ၊ ႁဝ်းသုမ်းတဵမ်တဵမ်ၶႃႈ။